တႃႇ ၸိၼႃႇၼႃႇၼ ဝရသင် သပ်ႉပပႃႇၵႃႇရလင် ၵတေႃးဝႃႇ တပ်ႉပေႇတႃႇ တိသၼ်ႇၸႃႇတႃႇ ဢၼေႇၵ ဢုပတဝႃႇ ဢသေႇသႃႇ ဝိၼယင် ယၼ်ႇတု ဢၼၼ်ႇတၸိၼတေႇၸသႃႇ ဝသတေႃး မေႇ သၵိၸေႇၼ သတႃႇ သမ်ႇပုတ်ႉထပၼ်ႇၸရေႇ ၸိၼပၼ်ႇၸရမၸ်ႉၸမ်ႇ ႁိ ဝိႁရၼ်ႇတင်ႇ မႁီႇတလေႇ သတႃႇ ပႃႇလဵၼ်ႇတု မင်ႇ သပ်ႉပေႇ တေႇ မႁႃႇပုရိသႃႇသပ်ႉပႃႇ ဢိ ၸေႇဝမၼ်ႇတေႃး သုၶုတ်ႉတေႃး သုရၵ်ႉၶေႃး ၸိၼႃႇၼုၽႃႇဝေႇၼ ၸိတုပတ်ႉထဝေႃး ထမ်ႇမႃႇၼုၽႃႇဝေႇၼ ၸိတႃႇရိသင်ႇၶေႃး သင်ႇၶႃႇၼုၽႃႇဝေႇၼ ၸိတၼ်ႇတရႃႇယေႃး သတ်ႉထမ်ႇမႃႇၼုၽႃႇဝပႃႇလတေႃး ၸရႃႇမိ ၸိၼပၼ်ႇၸရေႇတိ။ ယႃႇသၼႃႇၵတႃႇ ပုတ်ႉထႃႇ ၸေႇတဝႃႇ မႃႇရင်ႇ သဝႃႇႁၼင်ႇ ၸတုသၸ်ႉၸသပ်ႉပင်ႇ ရသင်ႇ ယေႇတိဝိင်ႇသု ၼရသ ၽႃႇ တၼ်ႇႁႃႇၵရႃႇတယေႃး ပုတ်ႉထႃႇ ဢတ်ႉထဝေႇသတိ ၼႃႇယၵႃႇ သပ်ႉပေႇ ပတိ တိတႃႇ မႆႇႁင်ႇ မတ်ႉထၵေႇ တေႇ မုၼိသရႃႇ သီႇသေႇ ပတိ တိတေႃး မႆႇႁင်ႇ ပုတ်ႉထေႃး ထမ်ႇမေႃး ထဝိလေႃးၸၼေႇ သင်ႇၶေႃး ပတိ တိတႃႇ မႆႇႁင်ႇ ပုရေႇ သပ်ႉပၵုၼႃႇၵရေႃး ႁတယေႇ မေႇ ဢၼုရုတ်ႉထေႃး သႃႇရိပုတ်ႉထေႃး ၸ တၵ်ႉၶိၼေႇ ၵေႃးတၼ်ႇယေႃး ပိတ်ႉထိၽႃႇၵတ်ႉသမိင်ႇ မွၵ်ႉၵလ်ႇလႃႇၼေႃး ၸ ဝႃႇမၵေႇ တၵ်ႉၶိၼေႇ သဝၼေႇ မႆႇႁင်ႇ ဢႃႇသုင်ႇ ဢႃႇၼၼ်ႇထရႃႇႁုလေႃး ၵတ်ႉသပေႃး ၸ မႁႃႇၼႃႇမေႃး ဢုၽႃႇသုင်ႇ ဝႃႇမသေႃးတၵေႇ ၵေႇသၼ်ႇတေႇ တိတ်ႉထိၽႃႇၵတ်ႉသမိင်ႇ သုရိယေႃး ဝ ပၽင်ႇၵရေႃး ၼိသိၼ်ႇၼေႃး သိရိသမ်ႇပၼ်ႇၼေႃး သေႃးၽိတေႃး မုၼိပုင်ႇၶဝေႃး ၵုမႃႇရၵတ်ႉသပေႃး ထေႇရေႃး မႁေႇသီ ၸိတ်ႉတဝႃႇတၵေႃး သေႃး မႆႇႁင်ႇ ဝတၼေႇ ၼိတ်ႉၸင်ႇ ပတိ ထႃႇသိ ၵုၼႃႇၵရေႃး ပုၼ်ႇၼေႃး ဢင်ႇၵုလိမႃႇလေႃး ၸ ဢုပႃႇလိ ၼၼ်ႇထသီႇဝလီႇ ထေႇရႃႇ ပၼ်ႇၸ ဢိမေႇ ၸႃႇတႃႇ ၼလႃႇတေႇ တိလၵႃႇ မမ သေႇသႃႇ သီႇတိ မႁႃႇထေႇရႃႇ ဝိၸိတႃႇ တေႇ သီႇတိ မႁႃႇထေႇရႃႇ ၸိတဝၼ်ႇ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း မႂ်ႇသုင် ၽူႈထွမ်ႇငိၼ်းၵူႈၵေႃႉၶႃႈ တီႈၶႃႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ ၶႃႈ သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းတူဝ်ၼပ်ႉ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ တူၺ်းပၼ် ႁႅင်းထၢတ်ႈတူဝ်ၼပ်ႉ ပုၼ်ႈတႃႇ ပေႃႈမႄႈပီႈၼွင်ႉၶဝ် ၸႂ်ႉတိုဝ်း တူဝ်ၼပ်ႉဢၼ်ႁဝ်းၸႂ်ႉတိုဝ်း ဢဝ်ၸႂ်ႉတိုဝ်းတီႈလႂ်ၵေႃႈလႆႈ ပေႃးႁဝ်းႁူႉတီႈပွင်ႇမၼ်း ပေႃးႁဝ်းႁူႉဢထိပ်ႉပႄႇမၼ်း ပေႃးႁဝ်းပွင်ႇၵႂၢမ်းမၢႆမၼ်း ႁဝ်းၵေႃႈတေလႆႈၽွၼ်းလီ ၸွမ်းၼင်ႇႁႅင်းထၢတ်ႈတူဝ်ၼပ်ႉ။ တူဝ်ၼပ်ႉပဵၼ်ဢၼ်မီးထၢတ်ႈ ပေႃးတူဝ်ၼိုင်ႈ ပဵၼ်ထၢတ်ႈၾႆး ပၼ်သၢႆလႅင်း ပွင်ႇၸႅင်ႈလႅင်းၸႂ် မီးၺၢၼ်ႇ မီးပိင်ႇၺႃႇ ၵႂႃႇတၢင်းလႂ်ၵေႃႈ မိူၼ်တႃဝၼ်း ပိူၼ်ႈႁူႉၸၵ်းငၢႆႈ ၵေႃႈပဵၼ်တူဝ်ၼိုင်ႈ။ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ် ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ႁူႉၸၵ်းၼမ် ပွင်ႇၸႅင်ႈလႅင်းၸႂ် ပဵၼ်ၽူႈဢွၼ်ႁူဝ် ပဵၼ်ၽူႈၼမ်း ၼႆႉပဵၼ်တူဝ်ၼိုင်ႈၶႃႈ။ မိူၼ်ၼင်ႇပေႃႈႁဝ်း မိူၼ်ၼင်ႇၽူႈဢွၼ်ႁူဝ်ႁဝ်း မိူၼ်ၼင်ႇၽူႈယႂ်ႇၵူၼ်းလူင်ႁဝ်း မိူၼ်ၼင်ႇတႃဝၼ်း ဢၼ်ပၼ်သၢႆလႅင်းၵူၼ်းႁဝ်း ၸိူဝ်းၼႆႉ ႁွင်ႉဝႃႈတူဝ်ၼိုင်ႈၶႃႈဢေႃႈ။ တူဝ်ၼိုင်ႈ ပဵၼ်ၵႃလူၼ်ႇ၊ တူဝ်ၼိုင်ႈ ပဵၼ်ထၢတ်ႈၾႆး၊ တူဝ်ၼိုင်ႈ ပဵၼ်ဢၼ်ပၼ်တၢင်းႁတ်းႁၢၼ် တူဝ်ၼိုင်ႈၶႃႈ။ ၵမ်းၼႆႉမႃးတူဝ်သွင်၊ ပေႃးတူဝ်သွင်ၼႆႉ ပွင်ႇဝႃႈ တွင်းသႃး တွင်းၵိုမ်း မၢတ်ႈသႃးလီ တွင်းၵိုမ်းတွင်းၸႃး ဢမ်ႇလူင်ဢမ်ႇလိုမ်း ပၼ်ၽွၼ်းလီလွင်ႈတၢင်းႁၵ်ႉလီ မဵတ်ႉတႃႇလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ပွင်ႇဝႃႈလိူၼ်ၶႃႈ။ တူဝ်သွင် ပွင်ႇဝႃႈလိူၼ်၊ တူဝ်သွင် ပဵၼ်ထၢတ်ႈလိၼ်ၶႃႈ။ တူဝ်သွင် ပဵၼ်ထၢတ်ႈလိၼ်၊ တူဝ်သွင် ပဵၼ်ထၢတ်ႈလိၼ် ပွင်ႇဝႃႈလိူၼ်ၶႃႈ။ ပၼ်တၢင်းၵတ်းယဵၼ် ပၼ်တၢင်းႁၵ်ႉ ပၼ်တၢင်းတွင်းသႃး တွင်းၵိုမ်း ဢမ်ႇလူင်ဢမ်ႇလိုမ်း ၼၼ်ႉတူဝ်သွင်ၶႃႈ။ တူဝ်သၢမ် ပၼ်ၽွၼ်းလီ မီးႁႅင်းထၢတ်ႈ လွင်ႈလႅတ်းသႅဝ်း လွင်ႈႁတ်းႁၢၼ် လွင်ႈၵႅၼ်ႇၶႅင်ႁႅင်းယႂ်ႇ မီးဢဵၼ်မီးႁႅင်း ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် ႁတ်းႁၢၼ်လႅတ်းသႅဝ်း။ တူဝ်သၢမ်တင်းတူဝ်ပႅတ်ႇၼႆႉ ပဵၼ်တူဝ်လဵဝ်ၵၼ်ၶႃႈ။ ၵူၺ်းၵႃႈ တူဝ်သၢမ်ၼၼ်ႉ ၵွပ်ႈပိူဝ်ႈဝႃႈ တႅမ်ႈၶိုင်ႈၼိုင်ႈ လႄႈပဵၼ်တူဝ်သၢမ်ၶႃႈ။ မၼ်းပဵၼ်ၶိုင်ႈၼိုင်ႈၶွင်ပႅတ်ႇၶႃႈ။ ပေႃးဝႃႈတႅမ်ႈမူတ်းမူတ်း ပေႃးတႅမ်ႈၸေးၸေး ပေႃးၼႆ တူဝ်သၢမ်ၵေႃႈတူဝ်ပႅတ်ႇၶႃႈ တူဝ်လဵဝ်ၵၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢထိပ်ႉပႄႇ တီႈပွင်ႇမၼ်း ၵႂၢမ်းမၢႆမၼ်း ၽွၼ်းလီမၼ်း ႁႅင်းထၢတ်ႈမၼ်းၵေႃႈ ဢမ်ႇပေႃးပိူင်ႈၵၼ်တင်းတူဝ်ပႅတ်ႇ။ ၵူၺ်းၵႃႈ တူဝ်ပႅတ်ႇၼႆႉ မၼ်းတဵမ်ထူၼ်ႈ လႄႈ ႁေႃးမဵဝ်းၼိုင်ႈ၊ တူဝ်သၢမ်သမ်ႉ မၼ်းမီးၶိုင်ႈၼိုင်ႈၶွင်တူဝ်ပႅတ်ႇ လႄႈ ႁေႃးမဵဝ်းၼိုင်ႈ။ ဢထိပ်ႉပႄႇမၼ်း ဢမ်ႇမိူၼ်ၵၼ်၊ တီႈပွင်ႇမၼ်း ဢမ်ႇမိူၼ်ၵၼ်။ ပေႃးဝႃႈ တူဝ်သၢမ်ၼႆႉ တႅမ်ႈမႃးၶိုင်ႈၼိုင်ႈၵူၺ်းၶႃႈ၊ မၼ်းတႅမ်ႈသဵင်ႈၶႃႈ။ ပေႃးတႅမ်ႈသဵင်ႈသဵင်ႈၵေႃႈ ပဵၼ်တူဝ်ပႅတ်ႇၶႃႈ၊ တူဝ်လဵဝ်ၵၼ်ၶႃႈ။ တူဝ်သၢမ်တင်းတူဝ်ပႅတ်ႇ ဢၼ်လဵဝ်ၵၼ်ၶႃႈ။ ၵမ်းၼႆႉ မႃးထႅင်ႈတူဝ်သီႇ၊ တူဝ်သီႇ ၽၢႆႇလၢတ်ႈ ၽၢႆႇၸႃ ၽၢႆႇၵပ်းသိုပ်ႇ ၽၢႆႇဢၼ်မေႃၵပ်းသိုပ်ႇၵၼ် မေႃလၢတ်ႈတေႃႇၵၼ် မေႃဢုပ်ႇမေႃလၢတ်ႈ။ ႁဵတ်းသင်လႄႈ တူဝ်သီႇ ဢဝ်မႃးတႅၼ်းဝႆႉ ၽၢႆႇတၢင်းလၢတ်ႈ ပေႃးၼႆၸိုင် တူဝ်သီႇၼႆႉ ပဵၼ်သီႇၼႃႈမိူင်း၊ တူဝ်သီႇ ပဵၼ်ထၢတ်ႈၼမ်ႉ၊ တူဝ်သီႇ ပဵၼ်ထၢတ်ႈၼမ်ႉ၊ တူဝ်သၢမ် ပဵၼ်ထၢတ်ႈလူမ်း၊ တူဝ်သၢမ် ပဵၼ်ထၢတ်ႈလူမ်း၊ တူဝ်သီႇ ပဵၼ်ထၢတ်ႈၼမ်ႉ၊ တူဝ်သၢမ် ပဵၼ်ထၢတ်ႈလူမ်း၊ တူဝ်သီႇ ပဵၼ်ထၢတ်ႈၼမ်ႉ။ ထၢတ်ႈၼမ်ႉၼႆႉ ဢဝ်မႃးတီႈလႂ်ၶႃႈလႃႇၼႆ ပဵၼ်တူဝ်သီႇ ဢဝ်မႃးၼႂ်းၼမ်ႉပၢင်ႇလၢႆႇၶႃႈ။ တီႈၼႂ်းၼမ်ႉပၢင်ႇလၢႆႇၼၼ်ႉ ပေႃးပဵၼ်ၵူၼ်းၵႃႉၵူၼ်းၶၢႆ ပိူၼ်ႈၶီႇႁိူဝ်းသၢင်းၽေႃး ၵႂႃႇဝၢၼ်ႈတႂ်ႈမိူင်းၼိူဝ် ၵႂႃႇၵႃႉ ၵႂႃႇၶၢႆ။ မိူဝ်ႈၵွၼ်ႇၼႆႉ ပိူၼ်ႈဢဝ်ႁိူဝ်းၶၢမ်ႈၼမ်ႉၶႃႈ။ ၵႃႈတီႈၼႂ်းၵၢင်ႁိူဝ်းၼၼ်ႉ မၼ်းမီးသဝ်တူၼ်ႈၼိုင်ႈၶႃႈ။ သဝ်တူၼ်ႈၼၼ်ႉ လႆႈဢဝ်ၽႅၼ်ႇသၼ်ဝႆႉၶႃႈ။ ၵွပ်ႈပိူဝ်ႈလူမ်းလူဝ်ႇလႆႈမႃးထွင်း ႁႂ်ႈႁိူဝ်းၼၼ်ႉ ပိဝ်ၵႂႃႇလႆႈၼိူဝ်ၼမ်ႉ ၵူႈၽၢႆႇၵူႈတၢင်း။ တေဢဝ်ႁိူဝ်းၵႂႃႇတၢင်းလႂ်ၼႆသမ်ႉ ၵူၼ်းႁဝ်းၼႆႉသမ်ႉ ပဵၼ်ဢၼ်ၶတ်းမၼ်းၶႃႈ။ ၵူၼ်းႁဝ်းၼႆႉ ပဵၼ်ၶတ်းလၢမ်းၽၢႆးႁိူဝ်း ႁႂ်ႈႁူဝ်ႁိူဝ်းၵႂႃႇတၢင်းလႂ်ၵေႃႈ ယူႇတီႈၵူၼ်းႁဝ်းၶတ်းဢဝ်။ ၵွပ်ႈပိူဝ်ႈဝႃႈ ႁိူဝ်းၼၼ်ႉ မီးလူမ်းဢီးၵႂႃႇယဝ်ႉ ၵူၼ်းႁဝ်းတႄႉ ဢမ်ႇလႆႈဢီးယဝ်ႉ။ ၵွပ်ႈပိူဝ်ႈဝႃႈ လူမ်းဢီးပၼ် သဝ်ႁိူဝ်းၼၼ်ႉၶႃႈ မႃးပဵၼ်တူဝ်သီႇ သဝ်ႁိူဝ်းသၢင်းၽေႃး ဢၼ်ဢဝ်ၽႅၼ်ႇၸၼ်ဝႆႉၼၼ်ႉၶႃႈ မႃးပဵၼ်တူဝ်သီႇ။ ၵေႃႈတူဝ်သီႇ ၵွင်ႈဝႃႈ တူဝ်သီႇၼႆႉ ပွင်ႇဝႃႈ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵၼ် မေႃၶဝ်ႈႁႃၵၼ် မေႃမီးတၢင်းၸမ်ၸႂ်ၵၼ် မေႃဢုပ်ႇမေႃလၢတ်ႈ ႁႂ်ႈပွင်ႇၸႅင်ႈလႅင်းၸႂ်ၵၼ် ႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ ပွင်ႇၸႂ်ၼိူဝ်ၵၼ် ၼႆႉပဵၼ်တူဝ်သီႇ။ ပေႃးၽႂ်မီးတူဝ်သီႇ ၽွၼ်းလီမၼ်းပွင်ႇဝႃႈ မေႃလၢတ်ႈမေႃၸႃ တၢင်းလၢတ်ႈတၢင်းၸႃ ၶႅမ်ႉ ၽၢႆႇလွင်ႈမေႃဢုပ်ႇမေႃလၢတ်ႈၼၼ်ႉၶႃႈ တူဝ်သီႇ။ ပေႃးတူဝ်ႁႃႈ ၼႃႇ ပေႃးတူဝ်ႁႃႈ တူဝ်ႁႃႈၼႆႉပဵၼ်ထၢတ်ႈလိၼ်ၶႃႈ။ တူဝ်ႁႃႈၼႆႉပဵၼ်ထၢတ်ႈလိၼ်။ ႁႃႈၼႆႉမီးသတိပၺ်ႇၺႃႇၼႃႇ။ ႁႃႈၼႆႉမီးသတိ။ ပေႃးၵေႃႉလႂ် ၼႂ်းတူဝ်ၼပ်ႉမီးတူဝ်ႁႃႈ ပွင်ႇဝႃႈမီးသတိယဝ်ႉၶႃႈ။ ၵူၼ်းၵူႈၵေႃႉ လူဝ်ႇမီးတူဝ်ႁႃႈ ၼိုင်ႈတူဝ် ၵူႈၵေႃႉ။ ၵူၺ်းၵႃႈ မီးယူႇၶႃႈ၊ တူဝ်ႁႃႈမီးယူႇၶႃႈ။ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းယူႇၶႃႈ။ ဢေႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းၶႃႈ။ ဢေႃႈ တူဝ်ႁႃႈ မီးသတိ။ ပေႃးၸိူင်ႉၼၼ်ၵေႃႈ ၼႂ်းမၢႆၽူင်းႁဝ်းၶႃႈၼႆႉ လူဝ်ႇမီးတူဝ်ႁႃႈၶႃႈ။ ဢေႃႈ တေလႆႈမီးသတိ ၼႃႇ၊ လူဝ်ႇမီးတူဝ်ႁႃႈၶႃႈ တေလႆႈမီးသတိ။ ပေႃးမီးတူဝ်ႁႃႈၼႆတႄႉ လီတႄႉတႄႉၶႃႈ။ 1551၊ 4554၊ 9559 ၸိူင်ႉၼႆၶႃႈၼေႃႈ။ ပေႃးမီးတူဝ်ႁႃႈတႄႉ မီးသတိ မီးသမႃႇထိ မီးပၺ်ႇၺႃႇ၊ မီးသတိ မီးသမႃႇထိ မီးပၺ်ႇၺႃႇ။ ၵူၼ်းမီးတူဝ်ႁႃႈ မီးသတိ မီးသမႃႇထိ မီးပၺ်ႇၺႃႇ။ တူဝ်ႁႃႈၼႆႉ ပွင်ႇဝႃႈ မီးသတိ မီးသမႃႇထိ မီးပၺ်ႇၺႃႇ။ ပေႃးၶုၵ်းၸႂ်လႆႈတူဝ်ႁႃႈ ၵေႃႈပွင်ႇဝႃႈ ပဵၼ်သိၼ်ႁႃႈ။ သိၼ်ႁႃႈ ၼႂ်းသိၼ်ႁႃႈၼၼ်ႉ မီးဝႆႉဝႃႈ ၶေႃႈထီႉၼိုင်ႈ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ၶေႃႈထီႉသွင် ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ၊ ၶေႃႈထီႉသၢမ် ဢမ်ႇၵူတ်ႉမေးပိူၼ်ႈ ဢမ်ႇၵူတ်ႉၽူဝ်ပိူၼ်ႈ၊ ၶေႃႈထီႉသီႇ ဢမ်ႇၵိၼ်လဝ်ႈ ဢမ်ႇၵိၼ်ယႃႈ ပႃႇၼႃႇတိပႃႇတႃႇ ဢတိၼ်ႇၼ ၵႃႇမေႇသု မုသႃႇ၊ ၶေႃႈထီႉႁႃႈ ဢမ်ႇလႅၼ် ဢမ်ႇပႅတ်ႉၽႂ်။ ၼၼ်ႉပဵၼ်ၵႂၢမ်းသွၼ်ႁႃႈၶေႃႈ ပုတ်ႉထၽြႃးပဵၼ်ၸဝ်ႈသင်ႇသွၼ်ဝႆႉ။ ၵူၺ်းၵႃႈ ပေႃးမီးတူဝ်ႁႃႈ ပွင်ႇဝႃႈ မီးသတိပၺ်ႇၺႃႇယဝ်ႉၶႃႈ။ ၼႂ်းမၢႆၽူင်းၵေႃႈလီ ဢၼ်ၸပ်းတူဝ်ႁဝ်းၵေႃႈလီ လူဝ်ႇမီးတူဝ်ႁႃႈ။ တႅမ်ႈတူဝ်ႁႃႈယႂ်ႇယႂ်ႇ ဝႆႉတီႈၼင်ႈၵေႃႈလႆႈ၊ တႅမ်ႈတူဝ်ႁႃႈ တူဝ်ယႂ်ႇယႂ်ႇ ဝႆႉတီႈႁဵတ်းၵၢၼ်ၵေႃႈလႆႈ။ တူဝ်ႁႃႈ 1551၊ 159၊ 159၊ ဢမ်ႇၼၼ်ၵေႃႈ 9559၊ ဢမ်ႇၼၼ်ၵေႃႈ 1551၊ 5665၊ တူဝ်ႁႃႈ 515 ၼႆၵေႃႈလႆႈ၊ 515 ၼႆ ၶႅမ်ႉၶႅမ်ႉဢႃႈ။ 515 ၼႆႉ ၶႅမ်ႉလိူဝ်တွၼ်း ၶႅမ်ႉလိူဝ်တွၼ်း။ မီးပီႈၼွင်ႉထၢမ်မႃး သၢဝ်တႆးမိူင်းသူႈ မႂ်ႇသုင်ၶႃႈ၊ 0949528752 ဢၼ်ၼႆႉလီၶႃႈ။ 094 မေႃလၢတ်ႈမေႃၸႃ၊ 49 တၢင်းလၢတ်ႈလႅတ်း ပၢႆးဝူၼ်ႉလီ ၺၢၼ်ႇပိင်ႇၺႃႇလီ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ်ၶႃႈ။ 94၊ 495 ပဵၼ်ၵူၼ်းလီ၊ 95 ပဵၼ်ၵူၼ်းၸႂ်မီး ၸႂ်တြႃး၊ 95 ၼႆႉ ၸႂ်တြႃးၽဵင်ႇပဵင်း၊ 52 ႁႃတၢင်းႁူႉသႂ်ႇတူဝ်တႃႇသေႇ၊ 28 ပဵၼ်ၵူၼ်းလႆႈငိုၼ်းၼမ်၊ 287 ပဵၼ်သထေး၊ 75 ပဵၼ်ၵူၼ်းႁဵတ်းၸွမ်းတြႃးမၢၼ်ႇမႅၼ်ႈ ဢမ်ႇၸိုဝ်ႈတႄႉ ဢမ်ႇၶၢမ်ႇလႃးလႃး၊ 52 ပဵၼ်ၵူၼ်းၶတ်းၸႂ်ႁႃတၢင်းႁူႉသႂ်ႇတူဝ်တႃႇသေႇ။ မႂ်ႇသုင်ၶႃႈ။ 0946143685 ဢၼ်ၼႆႉၵေႃႈလီၶႃႈဢေႃႈ။ 3658။ မႂ်ႇသုင်ၶႃႈ။ 0991172208 ဢၼ်ၼႆႉႁႃမႂ်ႇၶႃႈၼေႃႈ၊ မၼ်းမီး 72။ 0946143658 ဢၼ်ၼႆႉ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ 94 ပဵၼ်ၵူၼ်းလၵ်းလႅမ်၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 61 ပဵၼ်ၵူၼ်းမီးၸီးၵၢၼ်းလီ ပၵ်းပိူင်လီ ဝိၼႄးလီ၊ 14 ပဵၼ်ၵူၼ်း ပဵၼ်ၽူႈၼမ်း၊ 43 34 ပဵၼ်ၵူၼ်းဝႃႈသိုဝ်ႈတိုဝ်ႉၸၼ်း၊ 36 63 တၢင်းႁၵ်ႉလီငိုၼ်းလီ၊ 65 ပဵၼ်သထေး၊ 58 ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉ။ 08244524436 ဢၼ်ၼႆႉလီၶႃႈ။ 0905707199 ဢၼ်ၼႆႉလီၶႃႈ။ 0620291509 ႁႃမႂ်ႇၶႃႈ။ မိူဝ်ႈၵႆႈထိုင် 515 ၼေႃႈ ပေႃးၽႂ်ၸႂ်ႉတူဝ်ၼပ်ႉ 515 ပွင်ႇဝႃႈ မီးသတိ မီးသမႃႇထိ မီးပိင်ႇၺႃႇ။ 0948487475 ဢၼ်ၼႆႉလီၶႃႈ။ 0616951884 ပေႃးမီး 18 တႄႉ လပ်းသိင်ႇၽိတ်းၽိတ်း မိူၼ်ၵူၼ်းတႃမွတ်ႇပႆတၢင်း မိူၼ်ၵူၼ်းတႃလီ လႆႈပႆတၢင်းၼႂ်းလပ်းသိင်ႇ ၵႂႃႇၵၢင်ၶိုၼ်း ၽႆးၵေႃႈဢမ်ႇမီး လိူၼ်ၵေႃႈလပ်းသိင်ႇ မိူင်းၵေႃႈလပ်းသိင်ႇ ၵူၺ်းၵႃႈ မိူဝ်ႈၵၢင်ၶိုၼ်း လႆႈပႆတၢင်းတင်းၶိုၼ်း မိူၼ်ၼၼ်ၶႃႈ။ ပေႃးၸႂ်ႉ 18 တႄႉ လပ်းသိင်ႇၽိတ်းၽိတ်းၶႃႈ ဢမ်ႇမီးဝၼ်းတေႁၼ်လႅင်းလႆႈ လပ်းသိင်ႇၼႂ်းၽဝၸၢတ်ႈပၢၼ်ယဝ်ႉၶႃႈ။ ပေႃး 18 လပ်းသိင်ႇၽိတ်းၽိတ်း ဢမ်ႇမီးဝၼ်းတေလႆႈသၢႆလႅင်း။ ႁႃမႂ်ႇၶႃႈ။ 0943322163 ႁႃမႂ်ႇၶႃႈ။ 1221 ပဵၼ်ၵူၼ်းယွင်ႇ၊ 1221 ပဵၼ်ၵူၼ်းယွင်ႇ။ ၽႂ်ယူႇၸမ်ၵေႃႈတုၵ်ႉၶ ၽႂ်ယူႇၸမ်ၵေႃႈလႆႈၶၢမ်ႇဝူတ်ႈၶၢမ်ႇတၢမ်ႇ ၽႂ်ယူႇၸမ်ၵေႃႈပဵၼ်ဝူတ်ႈပဵၼ်ဝဵၼ်းၼႃႇ။ 2112 ၼႆႉ ဢမ်ႇလီၶႃႈ ႁႃမႂ်ႇ။ 0844896455 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 0618868952 ပေႃးၽႂ်ၸႂ်ႉ 18 81 ၼႆတႄႉ ဢမ်ႇမီးဝၼ်းတေလႆႈလႅင်း ဢမ်ႇလႅင်းလႄႈ ၸၢတ်ႈၼႆႉ တင်းၸၢတ်ႈဢႃႈ တေပဵၼ်ၵူၼ်းဢၼ် ဝူၼ်ႉဝဵၼ်း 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 ဝူၼ်ႉဝဵၼ်းဢႃႈ။ ၵႂၢမ်းတႆးဝႃႈ ၵႂႃႇၵႂႃႇမႃးမႃး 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 ၶိုၼ်းၺႃးၶိုၼ်းတီႈၵဝ်ႇ ၵႂႃႇၵႂႃႇမႃးမႃး ၶိုၼ်းၺႃးၶိုၼ်းတီႈၵဝ်ႇ ၵႂႃႇၵႂႃႇမႃးမႃး ၶိုၼ်းၺႃးၶိုၼ်းတီႈၵဝ်ႇ ထၢင်ႇတေႁွတ်ႈ ဢမ်ႇႁွတ်ႈ ထၢင်ႇတေပူၼ်ႉ ဢမ်ႇပူၼ်ႉ ၶိုၼ်းမႃးထိုင်တီႈၵဝ်ႇ။ 1881 ၼႆႉ ၵမ်းမၼ်းဝႃႈ ဝူၼ်ႉဝဵၼ်း ဝူၼ်ႉဝဵၼ်းၼၼ်ႉၼႃႇ ၵႂႃႇမႃးၶိုၼ်း ၵႂႃႇမႃးၶိုၼ်း မၼ်းလပ်းသိင်ႇၶႃႈ။ ၸၢတ်ႈပၢၼ်လပ်းသိင်ႇၶႃႈ 18 ၼႆႉ ၸၢတ်ႈပၢၼ်ၼႆႉ လပ်းသိင်ႇၽိတ်းၽိတ်းဢႃႈ။ ပေႃးၸႂ်ႉ 18 ဢမ်ႇၼၼ်ၵေႃႈ 81 ၼႆႉ လပ်းသိင်ႇၽိတ်းဢႃႈ။ ဢမ်ႇမီးဝၼ်းတေႁၼ် ဢမ်ႇမီးဝၼ်းတီႈတေႁွတ်ႈ သၢႆလႅင်း တၢင်းသိူဝ်းၸႂ် မိူင်းဢၼ်ဝႃႈ သုၶဝတီႇ ဢၼ်ဝႃႈၼၼ်ႉ ဢမ်ႇႁွတ်ႈလႄႈ။ မိူင်းဢၼ်ဝႃႈ သုၶဝတီႇၼႃႇ မိူင်းသုၶဝတီႇၼႆႉ ပွင်ႇဝႃႈ မိူင်းၵျေႃႇ မိူင်းသိူဝ်း မိူင်းၵတ်း မိူင်းယဵၼ် ၼႃႇ။ သုၶဝတီႇၼႆႉ သုၶၼႆႉ ၶျၢမ်းသႃႇ ဝတီႇၼႆႉ မၼ်းလီၵူႈမဵဝ်းဢႃႈ။ မိူင်းဢၼ်ၶျၢမ်းသႃႇၵူႈမဵဝ်း လီၵူႈမဵဝ်းၼႆႉ ဢမ်ႇမီးဝၼ်းထိုင်လႄႈ ပေႃးၸႂ်ႉ 18 81 18 ၼႆႉ ယႃႇပေၸႂ်ႉ။ 0990212212 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 1221 ၼႆႉ ပိူၼ်ႈႁၵ်ႉၶႃႈ။ 0946565220 ႁႃမႂ်ႇၶႃႈ။ ပိူဝ်ႇထူဝ်းဢၼ်ၶၢႆသူင်ႇပၼ်ၵုင်းထဵပ်ႈလႆႈၶႃႈဢေႃႈ၊ သူင်ႇၵုင်းထဵပ်ႈလႆႈၶႃႈဢေႃႈ။ သူင်ႇလႆႈၵူႈတီႈၶႃႈ၊ ၼႂ်းမိူင်းထႆးၼႆႉ သူင်ႇလႆႈၵူႈတီႈၶႃႈ။ ပေႃးပီႈၼွင်ႉ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၸိူဝ်းဢၼ်ယူႇၼႂ်းမိူင်းထႆးၼႆႉ သိုဝ်ႉမၢႆၽူင်းဢၼ်ၶႃႈၶၢႆၼႆႉ ၶႃႈသူင်ႇပၼ်လႆႈၵူႈတီႈၶႃႈ၊ သူင်ႇထိုင်ၵူႈတီႈၶႃႈဢေႃႈ။ ၶႃႈသူင်ႇပၼ်လႆႈၵူႈတီႈၶႃႈၼေႃႈ။ ၽႂ်လႂ်ယူႇၵႃႈလႂ်ၵေႃႈ သူင်ႇလႆႈၵူႈတီႈၶႃႈ၊ ပေႃးဝႃႈၼႂ်းမိူင်းထႆးၼႆႉၶႃႈၼႃႈ။ 062-624-3236 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 093-752-4435 ဢၼ်ၼႆႉႁႃမႂ်ႇၶႃႈ။ 084-510-2637 ဢၼ်ၼႆႉႁႃမႂ်ႇၶႃႈ။ 065-287-76412 ႁႃမႂ်ႇၶႃႈ။ 061-709-4022 ႁႃမႂ်ႇၶႃႈ။ 082-308-8530 ႁႃမႂ်ႇၶႃႈ။ 063-674-2532 ႁႃမႂ်ႇၶႃႈ။ ပႄႇတၵၢတ်ႇသၢမ်ၵွင်ၼၼ်ႉ လုင်းသြႃႇၶၢႆပပ်ႉၵႃႈႁိုဝ်ၶႃႈ။ ၼိုင်ႈပပ်ႉ 100 ၶႃႈ။ ပႄႇတၵၢတ်ႇသၢမ်ၵွင် ၼိုင်ႈပပ်ႉ 100 ၶႃႈ။ လိၵ်ႈထမ်းတြႃး ပႄႇတၵၢတ်ႇသၢမ်ၵွင် သုတ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပႄႇတၵၢတ်ႇသၢမ်ၵွင်ၼၼ်ႉ ၼိုင်ႈပပ်ႉ 100 ၶႃႈ။ 061-702-6561 ႁႃမႂ်ႇၶႃႈ။ 094-997-5283 ဢၼ်ၼၼ်ႉလီၶႃႈ။ 088-892-6888888 ဢဝ် ဢၼ်ၼၼ်ႉလီၸႃႉၶႃႈၼေႃႈ။ 093-195-0588 ဢၼ်ၼၼ်ႉ ပႅတ်ႈႁေၵေႃႈ ႁႃမႂ်ႇ။ 062-320-6767 ဢၼ်ၼၼ်ႉ ပႅတ်ႈႁေ ႁႃမႂ်ႇ။ 094-758-5231 ႁႃမႂ်ႇၶႃႈ။ 062-918-784 ဢၼ်ၼႆႉ 18 ပေႃး 18 ၼႆႉ လူဝ်ႇပႅတ်ႈႁေ ႁႃမႂ်ႇ။ ၵူၼ်းၸႂ်ႉတူဝ်ၼပ်ႉ 18 81 ၼႆႉ လပ်းသိင်ႇၽိတ်းၽိတ်း ဢမ်ႇမီးဝၼ်းတေၵႂႃႇထိုင်မိူင်းသုၶဝတီႇလႄႈ ပေႃးၽႂ်ၶႂ်ႈႁွတ်ႈမိူင်းသုၶဝတီႇၵေႃႈ ယႃႇပေၸႂ်ႉ 18 ယႃႇပေၸႂ်ႉ 81။ မိူင်းသုၶဝတီႇၼႆႉ မိူင်းဢၼ်ၶျၢမ်းသႃႇလိူဝ်ပိူၼ်ႈ လႄႈ မိူင်းဢၼ်ၵျေႃႇလိူဝ်ပိူၼ်ႈ။ ၵိူတ်ႇပဵၼ်ၵူၼ်းမႃးၸၢတ်ႈၼိုင်ႈၼႆႉ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်သိူဝ်းသိူဝ်းၼႃႇ ဝႆႉၸႂ်ၵျေႃႇၸႂ်သိူဝ်းႁႂ်ႈလႆႈ။ တၢင်းႁဵတ်း ႁဵတ်းၵၢၼ်သင်ၵေႃႈ ဝႆႉၸႂ်ၵျေႃႇၵျေႃႇ၊ တီႈယူႇ ယူႇတီႈလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ၊ တၢင်းၵိၼ် မီးသင်ၵေႃႈ ၵိၼ်ႁႂ်ႈဢိမ်ႇ၊ မီးသင်ၵေႃႈ ၵိၼ်ႁႂ်ႈဢိမ်ႇ၊ ယူႇတီႈလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ။ 061-338-6219 ဢၼ်ၼႆႉ ႁႃမႂ်ႇၶႃႈ။ 094-338-8547 ဢၼ်ၼႆႉ ၶႅမ်ႉမႃးၶႃႈ လီၶႃႈ။ 062-629-3534 ဢၼ်ၼႆႉ ၶႅမ်ႉမႃးၶႃႈ။ 062-842-2389 ဢၼ်ၼႆႉ လီဢႃႈ ၶႅမ်ႉမႃးၶႃႈ။ 082-881-929 ဢဝ်ပႅတ်ႈႁေ ႁႃမႂ်ႇ။ 063-409-72277 ဢဝ်ပႅတ်ႈ ႁႃမႂ်ႇ။ 099-274-6301 ႁႃမႂ်ႇ။ 094-361-9550 ႁႃမႂ်ႇ။ 092-537-1763 ႁႃမႂ်ႇ။ ပေႃးၵူၼ်းဢၼ် မီးၵူၼ်းၵေႃႉၼိုင်ႈ ဢွၵ်ႇမႃးလၢတ်ႈ ပိူၼ်ႈဝႃႈ ၵႂၢမ်းၶိတ်ႉသၢင်ႈသၼ် ၵႂၢမ်းၶိတ်ႉသၢင်ႈသၼ် ပွင်ႇဝႃႈ တၢင်းဝူၼ်ႉမၼ်းၼႆႉ ၶိုၼ်ႈယႂ်ႇဢေႃႈၼႃႇ။ ၵၢၼ်ၵႃႈထမ်းသၢင်ႈသၼ် တၢင်းႁဵတ်းမၼ်းၼႆႉ ၶိုၼ်ႈယႂ်ႇဢေႃႈၼႃႇ။ ၽူႈၼမ်းသၢင်ႈသၼ် မၼ်းဢွၼ်ႁဝ်းတၢင်း မၼ်းဢွၼ်ႁဝ်းပႆသဵၼ်ႈတၢင်း ၶိုၼ်ႈယႂ်ႇဢေႃႈၼႃႇ။ မၼ်းဢွၼ်ႁဝ်းပႆတၢင်းထုၵ်ႇမႅၼ်ႈဢေႃႈ၊ မၼ်းဢွၼ်ႁဝ်းပႆတၢင်းၶိုၼ်ႈယႂ်ႇဢေႃႈၼႆ။ ပေႃးၸိူင်ႉၼၼ် ႁဝ်းလူဝ်ႇၵႂႃႇၸွမ်းၵူၼ်းဢၼ်ပႆသဵၼ်ႈတၢင်းမၢၼ်ႇမႅၼ်ႈလႄႈ ပႆသဵၼ်ႈတၢင်းၶိုၼ်ႈယႂ်ႇ ႁဝ်းတေလႆႈထိုင်မိူင်းသုၶဝတီႇ။ ပေႃးၵေႃႉလႂ်ဢွၼ်ႁဝ်းပႆတၢင်းသဵၼ်ႈတၢင်းၽိတ်းၼႆ ႁဝ်းလူဝ်ႇ ပၢႆႈပႅတ်ႈမၼ်းၼႃႇ ယႃႇပေၸွမ်းၵူၼ်ႈမၼ်း။ ပေႃးႁဝ်းၸွမ်းၵူၼ်ႈမၼ်း ႁဝ်းတေပႃးၵၼ်ၵႂႃႇတူၵ်းငရၢႆး၊ ၸၢတ်ႈၼႆႉၵေႃႈတူၵ်းငရၢႆး ၸၢတ်ႈတေမႃးၵေႃႈတူၵ်းငရၢႆး။ ပေႃးႁဝ်းၶႂ်ႈႁွတ်ႈမိူင်းသုၶဝတီႇၼႃႇ မိူင်းၵျေႃႇ မိူင်းသိူဝ်း မိူင်းၵတ်း မိူင်းယဵၼ် ႁဝ်းလူဝ်ႇတူၺ်းလၢႆးႁဵတ်းလၢႆးသၢင်ႈ ႁဝ်းလူဝ်ႇတူၺ်း ပိူင်ႁဵတ်းပိူင်သၢင်ႈၶဝ် လၢႆးႁဵတ်းလၢႆးသၢင်ႈၶဝ် လၢႆးလၢတ်ႈၶဝ်ၼၼ်ႉၼႃႇ ႁဝ်းတေလႆႈႁူႉတီႈပွင်ႇမၼ်း။ ပေႃးႁဝ်းႁၼ်တူဝ်ၼပ်ႉ 1881 ၼႆႉ ပဵၼ်တူဝ်ၼပ်ႉပႆၼႂ်းလပ်းသိင်ႇၶႃႈ ဢမ်ႇမီးဝၼ်းတေထိုင်လႅင်းလႆႈ။ 0992746301 ႁႃမႂ်ႇၶႃႈ။ 0943619550 ႁႃမႂ်ႇၶႃႈ။ 09253717663 ႁႃမႂ်ႇၶႃႈ။ 0993241179 ဢၼ်ၼႆႉလီဢေႃႈ။ 0924733872 ႁႃမႂ်ႇၶႃႈ။ 0990245019 ႁႃမႂ်ႇၶႃႈ။ 0801292583 ႁႃမႂ်ႇၶႃႈ။ မိူၼ်ၼင်ႇ လုင်းသရႃႇမိူင်းလီ ၸီႉၼႄသဵၼ်ႈတၢင်းမၢၼ်ႇမႅၼ်ႈ ဢွၼ်သူပႆ ဢဝ်ၸၢတ်ႈပၢၼ်သူၸဝ်ႈၼႆႉ ၵႂႃႇႁွတ်ႈမိူင်းသုၶဝတီႇလႆႈၵူႈၵေႃႉၶႃႈ။ ပေႃးသူၸဝ်ႈ ထွမ်ႇသေႁဵတ်းၸွမ်း ပေႃႈသြႃႇမိူင်းလီလၢတ်ႈ သူၸဝ်ႈတေလႆႈပဵၼ်သထေး သူၸဝ်ႈလႆႈပဵၼ်ၵူၼ်းယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း သူၸဝ်ႈတေလႆႈပဵၼ်ၵူၼ်းဢၼ် ၵႂႃႇလွတ်ႈၽေး မႃးလွတ်ႈၽေး။ ဝၼ်းမိူဝ်းၼႃႈ ပေႃးသူၸဝ်ႈထဝ်ႈမႃး သူတေဝႃႈ ဢိူဝ်ႈ ၵျေးၸူးယႂ်ႇၵျႃႉ။ မိူဝ်ႈဝၼ်းပူၼ်ႉမႃး မိူဝ်ႈၵွၼ်ႇ မိူဝ်ႈမိုၼ်ႉ မိူဝ်ႈႁဝ်းၵေႃႈလဵၵ်ႉ မိူဝ်ႈဝၼ်းၼၼ်ႉ မိူဝ်ႈပူၼ်ႉမႃးၼၼ်ႉ ႁဝ်းလႆႈထွမ်ႇလုင်းသြႃႇမိူင်းလီလၢတ်ႈ ႁဝ်းထွမ်ႇဝႆႉႁေ ႁဝ်းႁဵတ်းၸွမ်း။ မိူဝ်ႈလဵဝ်ၼႆႉ ႁဝ်းထဝ်ႈယဝ်ႉ ဢသၢၵ်ႈႁဝ်းသမ်ႉပေႃးမီး 100 ပၢႆယဝ်ႉ ႁဝ်းတိုၵ်ႉယူႇလီၵိၼ်ဝၢၼ် ၵႂႃႇတၢင်းလႂ်ၵေႃႈ ၵႂႃႇလႆႈပႆႁွတ်ႈ ပွင်ႇဝႃႈ ႁဝ်းႁဵတ်းမႃးၸွမ်းသဵၼ်ႈတၢင်းမၢၼ်ႇမႅၼ်ႈယဝ်ႉ။ ဢသၢၵ်ႈႁဝ်းမီး 80 90 ႁဝ်းၵေႃႈတိုၵ်ႉၵႅၼ်ႇၶႅင်မီးႁႅင်းယူႇ ၸိူင်ႉၼႆ။ ပေႃးႁဝ်းႁဵတ်းၸွမ်းမၢၼ်ႇမႅၼ်ႈ တၢင်းၵိၼ်ၵေႃႈလိူၵ်ႈၵိၼ်ဢၼ်လီ တၢင်းႁဵတ်းၵေႃႈလိူၵ်ႈႁဵတ်းဢၼ်လီ တၢင်းလၢတ်ႈၵေႃႈလိူၵ်ႈလၢတ်ႈဢၼ်လီ တၢင်းဝူၼ်ႉၵေႃႈလိူၵ်ႈဝူၼ်ႉဢၼ်လီ မၢႆၽူင်းၵေႃႈၸႂ်ႉဢၼ်လီ မဵဝ်းၼႆႉ ပေႃးဢၼ်လီၼႆႉ ဢၼ်လုင်းသြႃႇလၢတ်ႈၼႆႉ ဢၼ်လႂ်လီ ႁဵတ်းၵႂႃႇၸွမ်းၼႆႉ ပေႃးႁဵတ်းၸွမ်းၼႆႉ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း။ ပေႃးထဝ်ႈမႃး ဢသၢၵ်ႈ 100 ပၢႆ တေလႆႈၶႆႈၼႄလုၵ်ႈလၢၼ်ဝႃႈ ဢိူဝ်ႈ ႁဝ်းၼႆႉ လုင်းသြႃႇမိူင်းလီဢွၼ်ႁဝ်း ယႃႇပေၵိၼ်ၸရိူဝ်ႈၸရႃး မဵဝ်းပိူၼ်ႈ တၢင်းၵိၼ်ၵေႃႈလူဝ်ႇႁူႉ ဢၼ်လႂ်မီးၽွၼ်းလီ ဢၼ်လႂ်မီးၽွၼ်းႁၢႆႉ ပေႃးလီၵေႃႈၵိၼ် ပေႃးဢမ်ႇလီၵေႃႈယႃႇပေၵိၼ် တၢင်းၵိၼ်ၵေႃႈယႃႇပေလႃႈလီၵိၼ်။ ၼွၼ်းၵေႃႈလူဝ်ႇၼွၼ်းပၼ်ဢိမ်ႇဢိမ်ႇ တၢင်းၵိၼ်ၵေႃႈလူဝ်ႇၵိၼ်ဢၼ်မီးၽွၼ်းလီ မီးဝီႇတႃႇမိၼ်ႇၼႃႇ။ တၢင်းဝူၼ်ႉၵေႃႈလူဝ်ႇဝူၼ်ႉလွင်ႈလီလီ တၢင်းႁဵတ်းၵေႃႈႁဵတ်းလွင်ႈလီ တၢင်းလၢတ်ႈၵေႃႈလၢတ်ႈလီလီ လၢတ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင် လၢတ်ႈပႃးၵၼ်ႁၵ်ႉၵၼ်ၽွမ်ႉၵၼ် လၢတ်ႈလွင်ႈၸိူင်ႉၼႆ ဢိူဝ်ႈ ၵႂၢမ်းဢၼ်လၢတ်ႈထိုင်ပေႇတေႃးသၼၼ်ႉ ယႃႇပေလၢတ်ႈ။ ၵွပ်ႈပိူဝ်ႈဝႃႈ ၵူၼ်းထွမ်ႇမၼ်းၵေႃႈ ဢမ်ႇလႆႈၽွၼ်းလီ၊ ၸဝ်ႈၵဝ်ႇၵေႃႈ ဢမ်ႇလႆႈၽွၼ်းလီ။ ၸဝ်ႈၵဝ်ႇလူဝ်ႇလၢတ်ႈၶေႃႈၵႂၢမ်းဢၼ် ၸဝ်ႈၵဝ်ႇၵေႃႈ သပၢႆးၸႂ်လႄႈ လႆႈၽွၼ်းလီ လႆႈၵုသူဝ်ႇ။ ၵူၼ်းထွမ်ႇမၼ်းၵေႃႈ လႆႈၵျေႃႇၸႂ်သိူဝ်းၸႂ်လႄႈ လႆႈၽွၼ်းလီ ၸိူင်ႉၼၼ် တင်ႈပဵၼ်ၽွၼ်းလီ။ 0888892688 ဢိူဝ်ႈ ၼႆႉပဵၼ်သထေးၼႆတႄႉ။ ပေႃးမိူဝ်ႈၵႆႈၶႃႈလၢတ်ႈထိုင်တူဝ် 5 တူဝ် 6 ပွင်ႇဝႃႈငိုၼ်း၊ တူဝ် 6 ၼႆႉ ပွင်ႇဝႃႈမီးငိုၼ်း၊ ငိုၼ်းဢၼ်လႆႈဢဝ်မိုဝ်းႁဝ်းယိပ်းဢဝ်ၼၼ်ႉၼႃႇ တူဝ် 6 ၼႆႉ။ တူဝ် 6 ၼႆႉ ပိူၼ်ႈႁွင်ႉဝႃႈ ငိုၼ်းသူတ်ႇသူတ်ႇ။ ၵႂၢမ်းတႆးႁဝ်းဝႃႈ ငိုၼ်းသူတ်ႇၼႆႉ။ ၽႂ်လႄႈမေႃၵႂၢမ်းတႆး တႅမ်ႈမႃးလၢတ်ႈဢိတ်းၼေႃႈ။ ငိုၼ်းဢၼ်ႁဝ်းလႆႈဢဝ်မိုဝ်းႁဝ်းယိပ်းဢဝ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ငိုၼ်းသူတ်ႇ။ ပေႃးငိုၼ်းဢၼ်ဢူၼ်းမႃးၶဝ်ႈပၼ်းၶျီး ဢူၼ်းပၼ်းၶျီးၵႂႃႇပၼ်ၵေႃႉၼႆႉ ၵေႃႉၼႆႉ ပိူၼ်ႈႁွင်ႉဝႃႈ ငိုၼ်းၽၢၼ်ႇ။ ပေႃးငိုၼ်းဢၼ်ႁဝ်းလႆႈဢဝ်မိုဝ်းႁဝ်းယိပ်းႁေ ၼပ်ႉၼပ်ႉၼႆႉ ပိူၼ်ႈႁွင်ႉငိုၼ်းသူတ်ႇ။ ၵႂၢမ်းတႆးႁဝ်းဝႃႈႁိုဝ်။ ၶႃႈၵေႃႈပဵၼ်တႆး ဢိူဝ်ႈ တႆးၸႅတ်ႈၸႅတ်ႈဢႃႈ တႄႉဝႃႈ ၶႃႈႁဝ်း ဝေႃးႁႃႇရတႆးၼႆႉ ၶႃႈႁဝ်း ပႆႇလႆႈယိၼ်းဢိူဝ်ႈ ၵႂၢမ်းၶေႃႈၼႆႉ။ ၵူၼ်းမီးပိင်ႇၺႃႇ ၵူၼ်းမီးတၢင်းႁူႉ ၵူၼ်းဢၼ်လၢတ်ႈၵႆႉၵႆႉၼၼ်ႉ လူဝ်ႇဢွၵ်ႇမႃးလၢတ်ႈလၢႆးၵၢၼ်ႁႂ်ႈဢၼ်ၼိူဝ်ႉ ႁႂ်ႈၶႃႈႁူႉၵႂၢမ်းတႆး ငိုၼ်းသူတ်ႇၼႆႉဝႃႈႁိုဝ်။ 146 303 ဢၼ်ၼႆႉ ႁႃမႂ်ႇၶႃႈ။ 065 231 3524 ဢၼ်ၼႆႉ ႁႃမႂ်ႇၶႃႈ။ 094 754 7868 ၼႃႇ။ မႂ်ႇသုင်ၶႃႈ ပေႃႈသြႃႇ။ 093 193 0588 ဢၼ်ၼႆႉ ႁႃမႂ်ႇၶႃႈ။ 094 761 0600 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 063 146 2303 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ မိူဝ်ႈလဵဝ်ၼႆႉ ႁဝ်းလၢတ်ႈတေႃႇၵၼ် မီး 54 ၵေႃႉ။ ၼႂ်း 54 ၵေႃႉၼႆႉ မိူၼ်လုင်းသြႃႇမိူင်းလီဢႃႉ 55 ၵေႃႉ မိူၼ်ၵၼ်ၼႃႇ။ ၽႂ်ၵေႃႈ ဢမ်ႇမေႃၵႂၢမ်းတႆးသေၵေႃႉ။ ၼႆႉ မီးၵေႃႉမေႃၵႂၢမ်းတႆးဢႃႉ ဝၢဝ်ႇတႆးဝႃႈၸိုင် တူဝ်ငိုၼ်း 6 ၼႆႉ ပဵၼ်တူဝ်ငိုၼ်း၊ 6 ၼႆႉ ပဵၼ်တူဝ်ငိုၼ်းဢႃႉ။ ၵႂၢမ်းမိူင်းၼႆႉ ၶဝ်ႁွင်ႉ ငိုၼ်းသူတ်ႇ။ ဢၼ်ႁဝ်းလႆႈဢဝ်မိုဝ်းယိပ်းႁေ ၼပ်ႉၼပ်ႉၼႆႉ ပိူၼ်ႈႁွင်ႉ ငိုၼ်းသူတ်ႇ။ ပေႃးၵႂၢမ်းတႆးဝႃႈ တူဝ်ငိုၼ်း တူဝ် 6 ၼႆႉ တူဝ်ငိုၼ်းၶႃႈ။ ပေႃးၽႂ်ၶႂ်ႈယိပ်းငိုၼ်း တူဝ်ငိုၼ်း ယိပ်းတူဝ်ငိုၼ်း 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 ၼပ်ႉတူဝ်ငိုၼ်းၵေႃႈ ၸႂ်ႉတူဝ် 6 ၼႃႇ။ တူဝ် 6 ၼႆႉ ၼမ်ၵႃႈႁိုဝ် လီၵႃႈၼၼ်ႉၼႃႇ။ 6 6 6 6 6 6 6 ၼႆႉ မီးလၢႆတူဝ်ၼိုင်ႈၶႅၼ်းလီဢႃႉ ပဵၼ်တူဝ်ငိုၼ်း တူဝ်ငိုၼ်း တူဝ်ငိုၼ်း တူဝ်ငိုၼ်းၼႃႇ။ ပေႃးၽႂ်မီး 6 ပဵၼ်ၵူၼ်းလႆႈယိပ်းတူဝ်ငိုၼ်း၊ ပေႃးၽႂ်ဢမ်ႇမီး 6 ၵေႃႈ ဢမ်ႇလႆႈယိပ်းတူဝ်ငိုၼ်း။ တႃႇတေလႆႈယိပ်းတူဝ်ငိုၼ်းၼမ်ၼမ်ၼႆႉ လူဝ်ႇမီး 6 ၼမ်ၼမ်။ 63 64 69 ၼႃႇ၊ 63 64 69 ၸိူင်ႉၼႆတႄႉ ပဵၼ်တူဝ်မီးငိုၼ်းၶႃႈ။ တူဝ်ငိုၼ်း တူဝ်ငိုၼ်း တူဝ်ငိုၼ်းၼႃႇ။ ၶွပ်ႈၸႂ်ၶႃႈ မီးပီႈၼွင်ႉတႆးၵေႃႉ မေႃၵႂၢမ်းတႆး လၢတ်ႈမႃးပၼ်ၼႃႇ ၶႃႈမေႃၵႂၢမ်းတႆးၵမ်းၼႆႉတႄႉ ၶႃႈမေႃဝႃႈ ငိုၼ်းသူတ်ႇ ပွင်ႇဝႃႈတူဝ်ငိုၼ်း။ ပေႃးဢၼ်ငိုၼ်းဢၼ်ႁဝ်းလႄႈ မိုဝ်းယိပ်းႁေၵေႃႈ ၼပ်ႉ ၼပ်ႉ ၼပ်ႉႁႂ်ႈၼႆၼႆႉ ၼပ်ႉ ၼပ်ႉ ၼပ်ႉၼႆႉ ပွင်ႇဝႃႈ တူဝ်ငိုၼ်းၼႃႇ ၼႃႇ တူဝ် 6 တူဝ် 6 ၼႆႉ ပဵၼ်တူဝ်ငိုၼ်းၼႃႇ ၼႃႇ တူဝ် 6 ပဵၼ်တူဝ်ငိုၼ်း။ ပေႃးၽႂ်ၶႂ်ႈမီးငိုၼ်း ဢၼ်လႆႈယိပ်းလႆႈၼပ်ႉ ပေႃးၼႆ ၸႂ်ႉတူဝ် 6 ၼမ်ၼမ် တွင်းဝႆႉ ပေႃႈမႄႈပီႈၼွင်ႉၶဝ်။ တူဝ် 6 ၼႆႉ ယင်းပၼ်တၢင်းၵျေႃႇၸႂ်သိူဝ်းၸႂ် ၼႃႇ ပၼ်လွင်ႈၵျေႃႇၸႂ်သိူဝ်းၸႂ် ၸွမ်းတူဝ် 6 ၼႆႉ။ တူဝ် 6 ၼႆႉ ပၼ်တၢင်းၵျေႃႇၸႂ်သိူဝ်းၸႂ်ၼႃႇ။ တီႈၶႃႈမႃးထၢႆႇထွတ်ႈသူတ်ႇၼႆႉ ၵႃးၼမ်ၼႃႇ ၼၼ်ႉၼႆႉပဵၼ်ၵႃးပီႈၼွင်ႉတႆးၵေႃႈ ၶဝ်ၶၢႆၼမ်ႉၶႅင်ၶႃႈၼႆႉ ၶဝ်ၶၢႆၼမ်ႉၶႅင် ၵႃးၼမ်ၼႃႇၶႃႈ တီႈၶႃႈယူႇၼႆႉၼႃႇ ၵႃးၼႆႉၼမ်ၼႃႇ ၵေႃႈသဵင်လင်။ ၵမ်းၼႆႉ တူဝ် 6 ၼႆႉ ပွင်ႇဝႃႈတူဝ်ငိုၼ်းၼႃႇ ယဝ်ႉၵႂႃႇၶႃႈၼေႃႈ။ ၵမ်းၼႆႉႁမ်ႉ တူဝ် 7 ၼေႃႈ၊ တူဝ် 7 ၼႆႉ ပွင်ႇဝႃႈၵႆႉ၊ တူဝ် 7 ၼႆႉ ပွင်ႇဝႃႈၵႆႉ။ ပေႃးၽႂ်မီးတူဝ် 7 ၼႆႉ ပွင်ႇဝႃႈပဵၼ်ၵူၼ်းၵႆႉၶႃႈဢေႃႈ ၼႃႇ။ ပေႃးၽႂ်ၶႂ်ႈပဵၼ်ၵူၼ်းၵႆႉ လူဝ်ႇမီးတူဝ် 7။ ပေႃးဝႃႈ ၶႂ်ႈႁႂ်ႈၽႂ်ပဵၼ်ၵူၼ်းၵႆႉ ႁႂ်ႈသိုဝ်ႉတူဝ် 7 ႁဵတ်းမၢႆၽူင်းပၼ်မၼ်း။ ပေႃးႁူႉဝႃႈ လုၵ်ႈယိင်းၶႃႈၼႆႉ ၶၢၼ်ႉၼႃႇၼႆၵေႃႈ သိုဝ်ႉတူဝ် 7 သႂ်ႇပၼ်။ ပေႃးဝႃႈ လုၵ်ႈၸၢႆးၶႃႈၼႆႉ ၶၢၼ်ႉၼႃႇၼႆၵေႃႈ သိုဝ်ႉတူဝ် 7 သႂ်ႇပၼ်။ ပေႃးဝႃႈ မေးၶႃႈၼႆႉ ၶၢၼ်ႉႁဵတ်းၵၢၼ်ၼႃႇၼႆၵေႃႈ သိုဝ်ႉတူဝ် 7 သႂ်ႇပၼ်။ ပေႃးဝႃႈ ၽူဝ်ၶႃႈၼႆႉ ၶၢၼ်ႉၼႃႇၼႆၵေႃႈ သိုဝ်ႉတူဝ် 7 သႂ်ႇပၼ်။ ပေႃးဝႃႈ မုၼ်ၸဝ်ႈႁဝ်းၼႆႉ ၶၢၼ်ႉၼႃႇ ၵိၼ်ဢဝ်ၼွၼ်း ၵိၼ်ဢဝ်ၼွၼ်း ၽြႃးၵေႃႈဢမ်ႇဝႆႈ ၼင်ႈသမႃႇထိၵေႃႈဢမ်ႇၼင်ႈ ၼပ်ႉမၢၵ်ႇၵေႃႈဢမ်ႇၼပ်ႉ ၼပ်ႉမၢၵ်ႇၵေႃႈဢမ်ႇၼပ်ႉ သမႃႇထိၵေႃႈဢမ်ႇၼင်ႈ ၽြႃးၵေႃႈဢမ်ႇၸႂ်ႈဝႆႈ မုၼ်ၸဝ်ႈၼႆႉ ၶၢၼ်ႉၼႃႇၼႆ သိုဝ်ႉတူဝ် 7 ၼမ်ၼမ်ၵႂႃႇလူးၼႃႇ။ ၸဝ်ႈသၢင်ႇၶၢၼ်ႉ သိုဝ်ႉ 7 သႂ်ႇပၼ်၊ ပူႇၵျွင်းၶၢၼ်ႉ သိုဝ်ႉ 7 သႂ်ႇပၼ်၊ ၼၢႆးၶၢဝ်ၶၢၼ်ႉ လုၵ်ႉ သိုဝ်ႉတူဝ် 7 သႂ်ႇပၼ်။ ၽႂ်လႂ်ၶၢၼ်ႉၼႃႇ တေလႆႈယႃၶၢၼ်ႉ။ ပိူၼ်ႈဝႃႈ ၶၢၼ်ႉၼႆႉ မီးယႃၼႆ ဢမ်ႇၸႂ်ႈ။ မီး သိုဝ်ႉတူဝ် 7 ပၼ်ၼႃႇ။ ပေႃးသိုဝ်ႉတူဝ် 7 ႁဵတ်းပၼ်မၢႆၽူင်းၼႆ မၼ်းဢမ်ႇလူဝ်ႇလၢတ်ႈမၼ်းၼႃႇ ၵၢၼ်ၼႆႉ မၼ်းတေတူၺ်းႁဵတ်းႁင်းၵူၺ်းမၼ်းၼႃႇ။ ဢၼ်ၼၼ်ႉလူဝ်ႇႁဵတ်း ဢၼ်ၼႆႉလူဝ်ႇႁဵတ်း ဢၼ်ၼၼ်ႉလူဝ်ႇႁဵတ်း ဢၼ်ၼႆႉလူဝ်ႇႁဵတ်းၼႆ။ ပေႃးၼွၼ်းၼႆ ဢဝ်မိုဝ်းတၢင်ႇ ပေႃးၼွၼ်းၼႆ ဢဝ်မိုဝ်းတၢင်ႇ ဢဝ်မိုဝ်းတၢင်ႇမွၼ်ႁူဝ် ႁႂ်ႈဝူၼ်ႉဝႃႈ ၵၢၼ်ၵဝ်ၼႆႉ မဵဝ်းၼႆႉၵေႃႈလူဝ်ႇႁဵတ်း၊ ၵၢၼ်ၵဝ်မဵဝ်းၼႆႉၵေႃႈလူဝ်ႇႁဵတ်း၊ ၵၢၼ်ၵဝ်မဵဝ်းၼႆႉၵေႃႈလူဝ်ႇႁဵတ်း၊ မဵဝ်းၼႆႉၵေႃႈလူဝ်ႇၼႅတ်ႈႁဵတ်း၊ ဢၼ်ၼႆႉလူဝ်ႇၼႅတ်ႈႁဵတ်း ဢၼ်ၼႆႉလူဝ်ႇႁဵတ်းတဵမ်ၸဝ်ႉ၊ ဢၼ်ၼႆႉလူဝ်ႇႁဵတ်းမိူဝ်ႈလဵဝ်ၼႆ မၼ်းၼွၼ်းႁေ ၼွၼ်းႁေဝူၼ်ႉၸဵၼ်းၸႃး တႃႇႁဵတ်းၵၢၼ်မၼ်းတင်းၶိုၼ်းၼႃႇ။ ပေႃးမိူင်းလႅင်းမႃးၵေႃႈ ၼႅတ်ႈႁဵတ်းၵၢၼ်မၼ်းၼႃႇ၊ ပေႃးဝူၼ်ႉလႆႈလူး။ ပေႃးၽႂ်ၶီႈၶၢၼ်ႉ သႂ်ႇတူဝ် 7 ပၼ်ၼႃႇ။ ပေႃးမီးတူဝ် 7 တူဝ် 7 တူဝ် 7 ၼႆႉ တူဝ် 7 ၼႆႉ တႆးၵေႃႉပဵၼ်ႁင်ၶႃႈလႃႇၼႆ 77 ၼႃႇ 77 74 74 78 87 787 ဢၼ်ၶႅမ်ႉထူၼ်ႈဢႃႉ တူဝ်ၼႂ်းၵၢင်ပဵၼ် 8 ၼေႃႈ 787 7997 797 ပေႃးလူဝ်ႇလူဝ်ႇ ပေႃးၸိူင်ႉၼႆတႄႉ ၵႆႉၼႃႇ ၵႆႉၼႃႇ ဢမ်ႇလူဝ်ႇလၢတ်ႈထႅင်ႈဢႃႉ ၼႃႈၵၢၼ်တႃငၢၼ်းမၼ်းၼႆႉ ႁဵတ်းဢၼ်ၼႃႈၵၢၼ်ႁိူၼ်းသမ်ႉပေႃး လႅပ်ႈ ၶႅမ်ႉလႅပ်ႈၵူႈမဵဝ်းဢႃႉၼေႃႈ။ တူဝ် 7 ပွင်ႇဝႃႈၵႆႉ 7 ပွင်ႇဝႃႈၵႆႉ။ ၵူၺ်းၵႃႈ ပေႃးၵူၼ်းထဝ်ႈတႄႉ ယႃႇပေသႂ်ႇပၼ်တူဝ် 7 ၼႃႇ ဢီးလူမၼ်းၼႃႇ။ ပေႃးလိူဝ်မၼ်းထဝ်ႈ ဢသၢၵ်ႈ 70-80 ပေႃးႁမ်ႉ ၶႂ်ႈႁဵတ်းၵၢၼ်တိၵ်းတိၵ်းၼႆ ဢီးလူမၼ်းၼႃႇ။ ၵူၼ်းထဝ်ႈတႄႉ ယႃႇပေပၼ်ၸႂ်ႉ 7 ပၼ်ၵူၼ်းၼုမ်ႇဢေႃႈ တူဝ် 7 ၼႆႉ တူဝ် 7 ၼႆႉ ပၼ်ၵူၼ်းၼုမ်ႇၵူၺ်း ၵူၼ်းထဝ်ႈယႃႇပေပၼ် ၵမ်းၵူၼ်းထဝ်ႈတေၵႆႉပူၼ်ႉ။ ၵမ်းၼႆႉသမ်ႉ မႃးထိုင်တူဝ် 8 ၼေႃႈ တူဝ် 8 တူဝ် 8 ၼႆႉ ပွင်ႇဝႃႈပဵၼ်သထေးၼႆဝႃႇ။ တူဝ် 8 ၼႆႉပဵၼ်သထေး တူဝ် 8 ၼႆႉပဵၼ်ဝႃႉသွင်တူဝ်ၸပ်းၵၼ်ၶႃႈၼႃႇ ပဵၼ်ဝႃႉသွင်တူဝ်ၸပ်းၵၼ် ဝႃႉသွင်တူဝ်ၸပ်းၵၼ်ၼႆႉပဵၼ်သထေးၶႃႈ။ တႅမ်ႈဝႃႉသွင်တူဝ်ၸပ်းၵၼ်ၵေႃႈပဵၼ်တူဝ် 8 ဢႃႉ တူဝ် 8 ၼွၼ်းၵေႃႈလႆႈ တူဝ် 8 ၼင်ႈၵေႃႈလႆႈ ပေႃးဝႃႉသွင်တူဝ်မႃးၸပ်းၵၼ်တႄႉ ဢဝ်ပဵၼ်လၢႆးသဵၼ်ႈၵေႃႈလႆႈၼႃႇ။ လၢႆးသဵၼ်ႈဢၼ်သူၸဝ်ႈသဵၼ်ႈပဵၼ်လၢႆးသဵၼ်ႈၼၼ်ႉ ဢဝ်ပဵၼ်ဝႃႉသွင်တူဝ်ၸပ်းၵၼ်ၼႃႇ။ တႅမ်ႈဝႃႉသွင်တူဝ်ႁႂ်ႈၼႆၸပ်းၵၼ် ႁႂ်ႈပဵၼ်လၢႆးသဵၼ်ႈသူၸဝ်ႈ။ ၶႂ်ႈတႅမ်ႈၼင်ႈၵေႃႈလႆႈ ၶႂ်ႈတႅမ်ႈၼွၼ်းၵေႃႈလႆႈ ၶႂ်ႈတႅမ်ႈၸိူၼ်းၵေႃႈလႆႈ ၶႂ်ႈတႅမ်ႈႁိုဝ်ၵေႃႈတႅမ်ႈဢႃႉ။ ၵူၺ်းၵႃႈႁႂ်ႈတူဝ် 8 မၼ်းၶႅမ်ႉၶႅမ်ႉၼႃႇ တႅမ်ႈၸပ်းၵၼ်ၼႃႇ။ ပေႃးပဵၼ်တူဝ် 8 ဢဝ် တွင်ႈၵႆႉတႅမ်ႈၵႂႃႇ ၶႂ်ႈတႅမ်ႈႁၢင်ႈတႅမ်ႈ ဢၼ်တၢင်းၼႃႈၼၼ်ႉ 18 28 38 48 58 68 ၼႆ ၶႅၼ်းလႆႈ ၶႅၼ်းၶႅမ်ႉဢႃႉ။ 8 တူဝ်လဵဝ်ၵေႃႈလႆႈ 8 ႁႅဝ်ၵေႃႈ တိတ်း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  ပေႃးဢမ်ႇၼၼ်ၼေႃႈ 8 သွင်တူဝ် 8 တူဝ်ၼိုင်ႈယႂ်ႇ 8 တူဝ်ၼိုင်ႈလဵၵ်ႉ ၶႅၼ်းၼႆၵေႃႈလႆႈဢႃႉ။ 8 သၢမ်တူဝ်ၵေႃႈလႆႈ 8 8 8 8 3 24 ၼိုင်ႈ ၶႅၼ်းၶႅမ်ႉဢႃႉ ပဵၼ်ၸေႈ 24 ဢဝ်ပဵၼ်လၢႆးသဵၼ်ႈ ၵူၼ်းသထေးၶဝ် သထေးၵူႈၵေႃႉၼႃႇ ၶႃႈၵေႃႈသထေး သူၵေႃႈသထေး ၵူၼ်းထွမ်ႇပဵၼ်သထေးၵူႈၵေႃႉ။ လၢႆးသဵၼ်ႈၼၼ်ႉ ပိူၼ်ႈဢဝ်တူဝ် 8 သဵၼ်ႈပဵၼ်သထေး သဵၼ်ႈပဵၼ်တူဝ် 8 ၶႅမ်ႉၶႅမ်ႉၼႃႇ တႅမ်ႈႁႂ်ႈၼႆၼႃႇ ယဝ်ႉၵေႃႈ တိတ်းတိတ်းတိတ်း လၢႆးသဵၼ်ႈၼႆႉ တူဝ်ငဝ်ႈမၼ်းတေလႆႈယႂ်ႇလိူဝ်ပိူၼ်ႈ လႄႈၵေႃႈ လဵၵ်ႉလူင်း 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 ၼႃႇ။ တူဝ်ငဝ်ႈမၼ်းတေလႆႈယႂ်ႇလိူဝ်ပိူၼ်ႈ လႄႈၵေႃႈ လဵၵ်ႉလူင်း လဵၵ်ႉလူင်းၶႃႈၼႃႇ။ ပေႃးႁဵတ်းလၢႆးသဵၼ်ႈ လၢႆးသဵၼ်ႈၵူႈၵေႃႉ ဢဝ်တူဝ် 8 ႁဵတ်းလႆႈ ပေႃးၶႂ်ႈပဵၼ်သထေး။ ၵမ်းၼႆႉ ၶႃႈတေမႃးလၢတ်ႈၼႄ တူဝ် 8 ၼႆႉ ပွင်ႇသင်ၼႆ တူဝ် 8 ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ တူဝ် 8 ၼႆႉ ႁတ်းႁၢၼ်ၵေႃႈတဵမ်ထူၼ်ႈဢႃႉ လႅတ်းသႅဝ်းၵေႃႈတဵမ်ထူၼ်ႈဢႃႉ ၸႂ်ၵူဝ်ၵေႃႈဢမ်ႇမီး။ တူဝ် 8 ၼႆႉ ဢမ်ႇၵူဝ်ၽႂ်။ တူဝ် 8 ၼႆႉ ဢမ်ႇၵူဝ်ၽႂ်လႃးလႃး။ ၼႂ်းၵမ်ႇၽႃႇၼႆႉ 8 ၼႆႉလႄႈ ၵႃႈယႂ်ႇလိူဝ်ပိူၼ်ႈဢႃႉ။ တီႈၼႂ်းမိူင်းၶႄႇၼႆႉ လၢၼ်ႉၼႆႉမီး လၢၼ်ႉၶၢႆတၢင်းၶၢႆၶဝ်ၼႆႉ သႅင်ႇၶၢႆၵုၼ်ႇ သႅင်ႇၶၢႆၶူဝ်းၶဝ်ၼႆႉ ၶဝ်တေတႅမ်ႈဝႆႉ 8 သီႇတူဝ်ၼႃႇ 8 8 8 8 8 သီႇတူဝ်ၶႃႈ ၼႂ်းမိူင်းၶႄႇ။ လၢၼ်ႉႁင်းၵေႃႈ ၶဝ်ၵျိူၵ်ႈၼႃႇ 8 ၼႆႉ 8 ၼႆႉ 8 1 8 8 2 16 8 3 24 8 4 32 ၶႅမ်ႉၼႃႇ။ ပေႃးတူဝ် 8 မီးတူဝ်ၵေႃႈလႆႈ ဢွင်ႇၵေႃႈယဝ်ႉ ၶႅမ်ႉၼႃႇ။ ပေႃးဝႃႈမီးတူဝ် 8 မိူၼ်ၸိူင်ႉၼင်ႇဝႃႈ 828 878 898 ၼႃႇ။ ပေႃးလုင်းသြႃႇမိူင်းလီ ပဵၼ်ၸဝ်ႈၶွင်တႄႉ လုင်းသြႃႇတေဢဝ် 8 8 8 ၼႆႉ 8 သၢမ်တူဝ်ၸပ်းၵၼ်ၼိုင်ႈၼေႃႈ၊ 8 သၢမ်တူဝ်ၸပ်းၵၼ်ၼိုင်ႈ။ ပေႃးလုင်းသြႃႇပဵၼ်ၸဝ်ႈၶွင်တႄႉ တေဢဝ် 8 သၢမ်တူဝ်ၸပ်းၵၼ် ႁႂ်ႈႁဵတ်းပဵၼ်ၸိုဝ်ႈ လူဝ်ႇၵူဝ်ႇၼႃႇ။ ဝႃႈလူဝ်ႇၵူဝ်ႇႁင်ဢႃႉ 8 သၢမ်တူဝ်ၼႆႉ ၶႅမ်ႉထူၼ်ႈဢႃႉ။ 8 1 8 8 2 16 8 3 24 ၼႃႇ။ 24 ၼႆႉ ပဵၼ်ပေႇၸေႇ 24 သွင်တင်းသီႇ ၶိုၼ်းပွင်ၵၼ်ပဵၼ်တူဝ် 6 ၼႃႇ။ 8 သၢမ်တူဝ်ၼႆႉ ၶႅမ်ႉထူၼ်ႈဢႃႉ။ ဢၼ်ပိူၼ်ႈတင်ႈတပ်ႉ ပိူၼ်ႈၵဝ်ႈၵဝ်ႈ ဢၼ်ဝႃႈ ပေႃးလုင်းသြႃႇပဵၼ်ပူဝ်ႇၶဝ်တႄႉ လုင်းသြႃႇတေပဵၼ် ႁဵတ်းပဵၼ် 8 သၢမ်တူဝ် တေလႆႈၵျႃႉႁႂ်ႈပိူၼ်ႈ။ ၵဝ်ႈၼႆႉ ဢမ်ႇၵျႃႉ ၵဝ်ႈၼႆႉ ပဵၼ်ႁၢင်မၼ်းၵူၺ်း။ ပေႃးပဵၼ်ငူးတူဝ်ၼိုင်ႈၵေႃႈ ၵဝ်ႈၼႆႉ ပဵၼ်ႁၢင်ၵူၺ်း၊ 8 ပဵၼ်ႁူဝ်၊ တူဝ် 8 ၼႆႉ ပဵၼ်ၵေႃႉႁူဝ် ၼႃႇ။ တူဝ်ၵဝ်ႈၼႆႉ ပဵၼ်ႁၢင်ၵူၺ်း။ သူၸဝ်ႈဢမ်ႇတႅမ်ႈတူၺ်းလႃႈ၊ ၵဝ်ႈၼႆႉ ႁဵတ်းၼႆၵၼ်ၼႃႇ။ တႅမ်ႈတူၺ်းလႄႈ၊ တူဝ်ၵဝ်ႈၼႆႉ မီးႁၢင်ၵူၺ်း ဢမ်ႇမီးႁူဝ်လူး ၼႃႇ၊ ႁၢင်ယၢဝ်းၵႂႃႇတီႈ။ ပေႃးတႅမ်ႈတူဝ်ပႅတ်ႇၼႆႉ တႅမ်ႈႁိုဝ်ၵေႃႈယဝ်ႉ ၼႃႇ၊ တႅမ်ႈတူၺ်းလႄႈ၊ မၼ်းၶွႆႈၵၼ်ၶိုၼ်းတီႈၼႆႈ၊ တႅမ်ႈတူဝ်ပႅတ်ႇ တႅမ်ႈထိူင်းထိူင်းၵေႃႈလႆႈ ၼႃႇ။ တႅမ်ႈတူၺ်းလႄႈ၊ တႅမ်ႈတူဝ်ပႅတ်ႇ တႅမ်ႈၵႂႃႇတႅမ်ႈမႃး တိုၼ်းၶွႆႈၵၼ်တီႈ။ ဢမ်ႇယဝ်ႉလႆႈပွၵ်ႈ၊ ပေႃးတႅမ်ႈတူဝ်ပႅတ်ႇၼႆႉ တႅမ်ႈတင်းလိူၼ်ၵေႃႈ ဢမ်ႇယဝ်ႉလႆႈပွၵ်ႈ။ ၵွပ်ႈပိူဝ်ႈ ၵႂႃႇၵႂႃႇမႃးမႃး ၵႂႃႇၵႂႃႇမႃးမႃးၼႆႉၼႃႇ၊ ၶိုၼ်ႈလူင်း ၸွၵ်းငိုၼ်း၊ ၶိုၼ်ႈလူင်း ၸွၵ်းငိုၼ်း၊ ၶိုၼ်ႈလူင်း ၸွၵ်းငိုၼ်း။ တႅမ်ႈတူဝ်ပႅတ်ႇၼႆႉ ဢမ်ႇယဝ်ႉလႆႈပွၵ်ႈ ၼႃႇ။ ပေႃးသူႁဵတ်းသင်ၵေႃႈယဝ်ႉ ဢဝ်တူဝ်ပႅတ်ႇ ပဵၼ်ၶိူင်ႈမၢႆသူၸဝ်ႈလႃႈ၊ ၵျႃႉထူၼ်ႈဢႃႈ ၼႃႇ။ သူဢမ်ႇတူၺ်းတူဝ်မူတ်ႉၼၼ်ႉၼႃႇ၊ မူတ်ႉၼႆႉပဵၼ်တူဝ်ပႅတ်ႇၼႃႇ၊ တူဝ်မူတ်ႉ တူဝ်တေႃႇ တူဝ်ၽိုင်ႈ ၸိူဝ်းၼႆႉ မိူၼ်တူဝ်ပႅတ်ႇတီႈလဵဝ်။ ႁူဝ်ႁေ ၵူၼ်ႈႁေ မႅင်းမၼ်း ၸိူဝ်းၼႆႉ ပဵၼ်တူဝ်ပႅတ်ႇမူတ်းဢႃႈ။ မူတ်ႉတၵႃႉမူတ်ႉ ပဵၼ်တူဝ်ပႅတ်ႇမူတ်းဢႃႈ။ မူတ်ႉၼႆႉ ပိူၼ်ႈၽွမ်ႉၵၼ်ၼႃႇ။ လၢၵ်ႈလိူၵ်ႇ လၢၵ်ႈတိုၵ်းလိူၼ် တူဝ်ယႂ်ႇ ပေႃးတၼ်းမႆႉထူႇဢႃႈ ၶဝ်ယင်းလၢၵ်ႈလႆႈ။ မူတ်ႉၶဝ်တူဝ်လဵၵ်ႉလဵၵ်ႉ ၽွမ်ႉၵၼ် ယုၵ်ႉလႄႈ လၢၵ်ႈလႄႈ ၶူပ်းလႄႈ လၢၵ်ႈလႄႈ တိုတ်ႉလႄႈ ၸၼ်လႄႈၼႆႉ လိုပ်ႈလႄႈ လမ်းလႄႈ ၶူပ်းလႄႈ လၢၵ်ႈလႄႈ မူတ်ႉတေႃႇမူတ်ႉ ၶဝ်လၢတ်ႈတေႃႇၵၼ်၊ မူတ်ႉတေႃႇမူတ်ႉ ၶဝ်လၢတ်ႈတေႃႇၵၼ်။ တူဝ်ပႅတ်ႇၼႆႉလူၺ်း၊ တူဝ်ပႅတ်ႇၼႆႉပဵၼ်သထေး၊ တူဝ်ပႅတ်ႇၼႆႉႁတ်းႁၢၼ်လႅတ်းသႅဝ်း၊ တူဝ်ပႅတ်ႇၼႆႉမီးငိုၼ်းမီးၶမ်း၊ တူဝ်ပႅတ်ႇပဵၼ်ၵူၼ်းလၵ်းလႅမ် မီးငိုၼ်းမီးၶမ်း၊ တူဝ်ပႅတ်ႇပဵၼ်ၵူၼ်းလၵ်းလႅမ်လႅတ်းသႅဝ်း ဢမ်ႇၵူဝ်ၽႂ်။ ၵမ်းၼႆႉမႃးထိုင်တူဝ်ၵဝ်ႈၶႃႈ။ တူဝ်ၵဝ်ႈၼႆႉပွင်ႇဝႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶုၼ်ၽီ ၶုၼ်သၢင် ၶုၼ်သိၵျႃး တေႇဝ တေႇဝတႃႇၼႆႉ ပၵႂၢမ်းမၢၼ်ႈ ၵႂၢမ်းပႃႇလိၼေႃႈ၊ ၵႂၢမ်းပႃႇလိဝႃႈ တေႇဝတႃႇၼႆႉ တေႇဝတင်းလၢႆ၊ ပြမ်ႇမႃႇတေႇဝ ၶုၼ်သၢင်တင်းလၢႆ ၼႃႇ၊ ၶုၼ်ၽီၶုၼ်သၢင်တင်းသဵင်ႈ၊ ၼၵႃးၵႃလူၼ်ႇ ၶုၼ်သိၵျႃး ၶုၼ်လိူၼ် ၶုၼ်လၢဝ် ၶုၼ်ၽူၼ် ၶုၼ်လူမ်း ၶုၼ်လိူၼ် ၶုၼ်ဝၼ်း ၼႃႇ၊ ဢၼ်ႁဝ်းဝႃႈ မဵဝ်းထွတ်ႈမဵဝ်းမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၽီပႂ်ႉၼမ်ႉတီႈၵိၼ် ၽီပႂ်ႉလိၼ်တီႈယူႇ ၽီပႂ်ႉၸမ်ပူႇတီႈပႃႇလွႆသဝ်မိူင်း ၽီတၵႃႉၽီတင်းသဵင်ႈ ပိူၼ်ႈႁွင်ႉဝႃႈ ၽီထွတ်ႈၽီမျၢတ်ႈတင်းလၢႆ ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဢၼ်ၼၼ်ႉၼႃႇ ပဵၼ်တူဝ်ၵဝ်ႈၶႃႈ။ ဢၼ်တီႈဢမ်ႇႁၼ်တူဝ် ၵူၺ်းၵႃႈ မီးၽုင်းတၼ်းၶူဝ်းယႂ်ႇ ၵူၼ်းႁဝ်းၵေႃႈယုမ်ႇယမ်ဝႃႈ မီးယူႇ ၼႂ်းမိူင်းလေႃးၵႃႉၼႆႉ မီး ဢၼ်ထွတ်ႈဢၼ်မျၢတ်ႈၼႆႉ မီးၵုင်ႇ မီးၵျေးၸူး မီးၽုင်းတၼ်းၶူဝ်း ၼႃႇ။ ပေႃးႁၼ်ၽြႃးၵေႃႈ ယုၵ်ႉမိုဝ်းဝႆႈ ဝႆႈသႃ ႁၢင်ႈၽြႃးပဵၼ်ၸဝ်ႈ ဝႆႈသႃ ၽုင်းတၼ်းၶူဝ်းၽြႃးပဵၼ်ၸဝ်ႈ ဝႆႈၽြႃးပဵၼ်ၸဝ်ႈ။ ပေႃးႁၼ် ဢီႈသင်ၵေႃႈယဝ်ႉ ၼႂ်းၸႂ်ႁဝ်းၼႆႉ ၼပ်ႉထိုဝ်ဝႆႉဝႃႈ ဝႆႈ ယုၵ်ႉမိုဝ်းဝႆႈဢႃႈ ၵႃႇရဝ ၼပ်ႉယမ်ဢႃႈ။ ဢၼ်ၼၼ်ႉၼႃႇ ဢၼ်ထွတ်ႈဢၼ်မျၢတ်ႈၵူႈမဵဝ်းၼၼ်ႉၼႃႇ ပဵၼ်တူဝ်ၵဝ်ႈၶႃႈ။ ဢၼ်ႁဝ်း တႃႁဝ်းတႄႉ ဢမ်ႇႁၼ်လူး။ ၸွင်ႇၽႂ်ယၢမ်ႈႁၼ်ႁိုဝ် ၼၵႃး၊ ၼၵႃး ၽႂ်ယၢမ်ႈႁၼ်ၼႃႇ၊ ဢမ်ႇယၢမ်ႈႁၼ်။ ၵႃလူၼ်ႇ ၽႂ်ယၢမ်ႈႁၼ်၊ ဢမ်ႇယၢမ်ႈႁၼ်လူး။ ႁဝ်းဝႃႈပဵၼ်ဢၼ်မဵဝ်းထွတ်ႈမဵဝ်းမျၢတ်ႈၼႃႇ။ ၶုၼ်သိၵျႃး ၶုၼ်ၽီၶုၼ်သၢင်ၼႃႇ မီးယူႇ။ ပေႃးဝႃႈၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၵေႃႈမီးတႄႉ။ ၽြႃးပဵၼ်ၸဝ်ႈတႄႉႁၼ် ၽြႃးပဵၼ်ၸဝ်ႈတႄႉမျၢတ်ႈၼႃႇ ႁၼ် ၼၵႃးၵေႃႈႁၼ် ၵႃလူၼ်ႇၵေႃႈႁၼ် ၶုၼ်ၽီၶုၼ်သၢင်ၵေႃႈႁၼ် လႆႈလၢတ်ႈတေႃႇၵၼ် ၽြႃးပဵၼ်ၸဝ်ႈတႄႉလၢတ်ႈတေႃႇလႆႈ။ တႄႇႁဝ်းၵူၼ်းထမ်ႇမတႃႇၼႆႉတႄႉ ၵူၼ်းတႃၼိူဝ်ႉမိူၼ်သူၸဝ်ႈႁဝ်းၶႃႈတႄႉ မီးၸႂ်ႁဝ်းၵူၺ်းၼႃႇ ယုမ်ႇယမ်ဝႃႈ ၶုၼ်သိၵျႃး ၸွႆႈၶႃႈသေၵမ်းၶႃႈ၊ ႁႂ်ႈၶႃႈႁဵတ်းၵၢၼ်ဢွင်ႇသေၵမ်းၶႃႈၼႆ ဝႆႈထိုင်ၶုၼ်သိၵျႃး ဝႆႈထိုင်ၶုၼ်ၽီၶုၼ်သၢင် ႁႂ်ႈမႃးၸွႆႈႁဝ်းၶႃႈ၊ ၼႃႈၵၢၼ်ႁဝ်းဢွင်ႇသေၵမ်းၶႃႈ ဝႃႈၸိူင်ႉၼၼ်။ ဢၼ်ၼၼ်ႉ ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆၼႆႉ ပဵၼ်တူဝ်ၵဝ်ႈၼႃႇၶႃႈၼႃႇၼေႃႈ။ တူဝ်ၵဝ်ႈၼႆႉ ၵမ်းၼႆႉ တူဝ်သုၼ်သမ်ႉပဵၼ်သင်ၼႆ တူဝ်သုၼ်ၼႆႉပဵၼ်ႁူးလဝ်ၶႃႈ ႁူးလဝ် ပဵၼ်ယေႃးၵႃႇၵူႈမဵဝ်းၶႃႈ။ ယေႃးၵႃႇ ၽေးတင်းသဵင်ႈ ၽယႃႇတင်းသဵင်ႈ ပဵၼ်တူဝ်သုၼ်ၶႃႈ။ တူဝ်သုၼ်ၼႆႉ ပဵၼ်ယေႃးၵႃႇၵူႈမဵဝ်းၶႃႈ။ ပဵၼ်ၸိူဝ်ႉယေႃးၵႃႇ ပဵၼ်ႁူးယေႃးၵႃႇ။ ပေႃးပဵၼ်တီႈတူဝ်ၵူၼ်းၵေႃႈ ပဵၼ်ၵိၼ်ႇသႃႇ ပဵၼ်မရဵင်း ပဵၼ်တၵႃႉ ပဵၼ်ယေႃးၵႃႇ တင်းသဵင်ႈၼႆႉ ပဵၼ်တူဝ်သုၼ်ၶႃႈ။ ပေႃးၵူၼ်းဢၼ်ဢဝ်သုၼ်ၼၼ်ႉၼေႃႈ ပေႃးၸႂ်ႉသုၼ်ၼႆႉ တိုၵ်ႉပဵၼ်ယေႃးၵႃႇၼႆႉတႄႉ သုၼ်မီးၵႃႈလႂ်ၼႃႇ ပဵၼ်ယေႃးၵႃႇၵႃႈၼၼ်ႉၼႃႇ။ ပေႃးႁိူၼ်းၼႆႉ ပေႃးမီးႁူးတီႈၸွမ်မၼ်းၼႆၵေႃႈ ၵူၼ်းၼႂ်းႁိူၼ်းၼၼ်ႉ ပဵၼ်တွင်ႉၵႅၼ်ႇတွင်ႉၸဵပ်းၶႃႈ ပဵၼ်ယေႃးၵႃႇတီႈသႆႈမၼ်းၼႃႇ ပဵၼ်သႆႈၸဵပ်း ပဵၼ်ႁူင်းၶဝ်ႈၸဵပ်းၼႃႇ။ ပေႃးႁိူၼ်းမီးႁူးၵေႃႈ ပေႃးႁိူၼ်းၵူၼ်းၼႆႉမီးႁူးၼႃႇ ပဵၼ်တွင်ႉၸဵပ်း ပဵၼ်သႆႈၸဵပ်း ပဵၼ်ႁူင်းၶဝ်ႈၸဵပ်းၼႃႇ။ ပေႃးဝႃႈသုၼ်ၼႆႉပဵၼ်ယေႃးၵႃႇ ပေႃးၽႂ်ၶႂ်ႈမီးယေႃးၵႃႇၵေႃႈ ဢဝ်တူဝ်သုၼ်ၵႂႃႇၸႂ်ႉၼႃႇ။ ပေႃးၽႂ်ၶႂ်ႈမီးယေႃးၵႃႇၵေႃႈ ဢဝ်ၸႂ်ႉတူဝ်သုၼ်ၼႃႇ။ ပေႃးၽႂ်ၶႂ်ႈပဵၼ်ၸဝ်ႈယေႃးၵႃႇ ပေႃးၽႂ်ၶႂ်ႈယေႃးၵႃႇၸပ်းတူဝ်ၸပ်းၶိင်းၵေႃႈ ဢဝ်သုၼ်ၵႂႃႇၸႂ်ႉလႄႈ။ ပေႃးသူၸဝ်ႈၸႂ်ႉသုၼ်ၼႆႉ ပဵၼ်ယေႃးၵႃႇၼႃႇ။ ၼႆႉတႄႉ ၵမ်ၼင်ႇတၢင်းလူဝ်ႇသူၸဝ်ႈဝႆႉ။ ၸိူဝ်းသူၸဝ်ႈၶႂ်ႈပဵၼ်ယေႃးၵႃႇၵေႃႈ ၸႂ်ႉသုၼ်ၼႃႇ ဢွၼ်ဢဝ်သုၼ်ၵႂႃႇၸႂ်ႉ ပေႃးၶႂ်ႈပဵၼ်ယေႃးၵႃႇၵေႃႈ ပေႃးဝႃႈတူဝ်သုၼ်ၼႆႉပဵၼ်ယေႃးၵႃႇ ယေႃးၵႃႇ ယေႃးၵႃႇ တၵႃႉယေႃးၵႃႇၼၼ်ႉၼႃႇ ၼမ်ၼႃႇလူး ယေႃးၵႃႇၼႆႉ။ ယၢၼ်ႇသူႇႁႃႈပိူင် တၢမ်ႇ 10 ပိူင် ဢုပၢတ်ႈ 16 ၽေး 25 ၵျႃႇမႃႇၸႃႉ 32 ဢၼႃႇယေႃးၵႃႇ 96 ဢၼ်ၼၼ်ႉ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ် ၵႂႃႇပၢၵ်ႇၸူဝ်ႈႁႅၼ် သႅၼ်ၸူဝ်ႈမိုင်ႈ ၵႂႃႇၵႆၵႆ ပႆလိုၵ်ႉလိုၵ်ႉ ဢၼ်ပဵၼ်ဝၼ်း ပဵၼ်တူဝ်သုၼ်ဢၼ်ၼၼ်ႉ။ ပေႃးၽႂ်ၸႂ်ႉသုၼ်ၵေႃႈ ယေႃးၵႃႇၼမ်ၼၼ်ႉ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈ။ ပေႃးၸၢမ်းတူၺ်း တေႁူႉၵေႃႉလဵဝ်ၵူၺ်း၊ ႁဵတ်းတူဝ်ထူပ်းဢဝ်ၵူၺ်းလႄႈၼႃႇ၊ မၼ်းတေႁၼ်ဢၵျူဝ်းၵူၺ်း။ သြႃႇလၢတ်ႈယုမ်ႇဢဝ် ၸၢမ်းတူၺ်းလႄႈၼႃႇ။ ၸႂ်ႈၶႃႈ ပေႃႈမႄႈပီႈၼွင်ႉၶဝ် တူဝ်ၼိုင်ႈထိုင်တူဝ်သုၼ် ၶႃႈလၢတ်ႈပၼ်ၸႂ်ႈ။ တူဝ်ၼိုင်ႈ တႃဝၼ်း၊ တူဝ်သွင် လိူၼ်၊ တူဝ်သၢမ် ၵႅၼ်ႇၶႅင်ႁႅင်းယႂ်ႇ၊ တူဝ်သီႇ မေႃလၢတ်ႈမေႃၸႃ၊ တူဝ်ႁႃႈ မီးသတိပၺ်ႇၺႃႇ၊ တူဝ်ႁူၵ်း တူဝ်ငိုၼ်း၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ပဵၼ်သထေး၊ တူဝ်ၵဝ်ႈ မဵဝ်းထွတ်ႈမဵဝ်းမျၢတ်ႈ၊ တူဝ်သုၼ် ယေႃးၵႃႇၼႃႇ။ လိူၵ်ႈႁင်းၵူၺ်း ၵျိူၵ်ႈတူဝ်လႂ်ၵေႃႈၵျိူၵ်ႈ လိူၵ်ႈႁင်းၵူၺ်း ၽႂ်ၵူၺ်းမၼ်းၼႃႇ။ ၵူၼ်းႁဝ်းၶႃႈၼႆႉ မီးပၢႆးဝူၼ်ႉၵူႈၵေႃႉ မီးတၢင်းယိူင်းဢၢၼ်းၵူႈၵေႃႉ ၵျိူၵ်ႈၸိူင်ႉႁိုဝ်ၵေႃႈ လိူၵ်ႈဢဝ်ၵႂႃႇၸႂ်ႉလႃႈၼႃႇ။ 062 326 0767 ဢၼ်ၼႆႉမၼ်းလီၶႃႈ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 081 471 4624 ႁႃမႂ်ႇၶႃႈ ပီႈၼွင်ႉဢိူၺ်း။ ပေႃႈမႄႈပီႈၼွင်ႉႁဝ်း ႁႃမႂ်ႇၶႃႈ။ 096 663 37879 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇမိူင်းလီ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႂ်ႈ မႂ်ႇသုင်ၶႃႈ သြႃႇၸွင်ႇမီး ၸဝ်ႈၽြႃးသီႇဝလီႇ မီးၶႃႈ ၸဝ်ႈၽြႃးသီႇဝလီႇ ၸဝ်ႈသီႇဝလီႇ လၢပ်ႈလီ ၸဝ်ႈသင်ႇၵဵတ်ႉၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈ ပေႉၽေး ၼႆၶႃႈ။ ဢေႃႈ မီးတင်းသၢမ်ၸဝ်ႈၶႃႈ။ ၽြႃးသိၼ်ၼိုင်ႈ သိၼ်သွင် သိၼ်သၢမ်ၵေႃႈမီး၊ ၽြႃးသိၼ်ၼိုင်ႈ ၽြႃးသိၼ်သွင် ၽြႃးသိၼ်သၢမ်ၵေႃႈမီး၊ ၸဝ်ႈသီႇဝလီႇ လၢပ်ႈလီၵေႃႈမီး၊ ၸဝ်ႈဢုပၵုတ်ႈ ပေႉၽေးၵေႃႈမီး၊ ၸဝ်ႈသင်ႇၵဵတ်ႉၸေး သထေးတေႃႇၸူဝ်ႈ ၼႆၵေႃႈမီးၶႃႈ။ 082 074 0998 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 094 556 4678 ႁႃမႂ်ႇၶႃႈ။ 082 391 9365 ဢေႃႈ လီတႄႉတႄႉၶႃႈ။ 9365 ၶႅမ်ႉတႄႉၶႃႈ။ 082 374 0998 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇယူႇတီႈလႂ်ၶႃႈ ယူႇတီႈလႂ်ၶႃႈ ထူဝ်းမႃးထၢမ်တၢင်းဝိူဝ်းၶႃႈလႄႈ။ ဝိူဝ်းပေႃႈသြႃႇၵေႃႈမီးယူႇတီႈ ပေႃႈသြႃႇလၢတ်ႈၵႂၢမ်းၼႆႉ။ 094 249 6061 ႁႃမႂ်ႇၶႃႈ။ မၢႆၾူၼ်းပေႃႈသြႃႇ 088 789 6916၊ 088 789 6916 ၶႃႈ။ မၢႆၾူၼ်းပေႃႈသြႃႇၼႃႇ 088 789 6916 ၶႃႈ။ ဢေႃႈ ထူဝ်းမႃးၶႃႈၼႃႇ။ ယိၼ်းလီတွၼ်ႈႁပ်ႉၶႃႈ။ မၢဝ်ႇတႆး ပၢင်လူင် မႂ်ႇသုင်ၶႃႈ။ ပၢင်လူင်လႄႈ မီးၸဝ်ႈပႃႈငိုၼ်း ၸဝ်ႈပႃႈၶမ်း မႃးၽွမ်ႉၵၼ်ၵႂႃႇဝႆႈၼႃႇ။ ဢဝ်တဵၼ်းႁွမ် 36 တူၼ်ႈ ၵႂႃႇဝႆႈလႄႈ ပေႃးၽႂ်ၶႂ်ႈလႆႈလၢပ်ႈလီၵေႃႈ ၵႂႃႇယွၼ်းမီးလၢပ်ႈ၊ ပေႃးၽႂ်ၶႂ်ႈပွၵ်ႈထီႇ ၵႂႃႇယွၼ်းပွၵ်ႈထီႇ၊ ပေႃးၽႂ်ၶႂ်ႈပဵၼ်သထေး ၵႂႃႇယွၼ်းပဵၼ်သထေး။ တၢင်းလူဝ်ႇၽႂ်ၵေႃႈ လူဝ်ႇၸိူင်ႉႁိုဝ်ၵေႃႈ ယွၼ်းၸိူင်ႉၼၼ်ၼႃႇ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း မီးတီႈပၢင်လူင်ၶႃႈ။ ႁဵတ်းယဝ်ႉ ယႃႇသေႇၶျႃႇလီငၢမ်း လူႇတၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈယဝ်ႉၶႃႈဢေႃႈ။ မီးတီႈၵျွင်းပၢင်လူင်ၶႃႈၼေႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ၵႂႃႇလူႇၵႂႃႇဝႆႈၶႃႈ။ ဢဝ်တဵၼ်းႁွမ် 36 တူၼ်ႈ ၵႂႃႇဝႆႈၶႃႈၼႃႇ။ 09432882593 ဢၼ်ၼႆႉ ၶႅပ်ႉဢဝ်ၶႃႈ လီဢဝ်ၶႃႈ။ 0660102455 သုၼ်ၼမ်ၼႃႇၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ႁၢမ်ႈဝႆႉၶႃႈ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ။ ပေႃႈသြႃႇႁဝ်း တူၺ်းပၼ်မၢႆၽူင်း 09221070794 ႁၢမ်ႈဝႆႉၶႃႈ။ 0660102645 ႁၢမ်ႈဝႆႉၶႃႈ။ 0954536871 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ ၵူၼ်းလူင်ဝၼ်းၸၼ် 0619573492 ႁၢမ်ႈဝႆႉၶႃႈ။ 0635271288 ႁၢမ်ႈဝႆႉၶႃႈ။ 0629395059 ႁၢမ်ႈဝႆႉၶႃႈ။ 077778789 789 ဢေႃႈ ၶႅပ်ႉမႃးၶႃႈ လီ။ 0990385638 ႁၢမ်ႈဝႆႉၶႃႈ။ 092996578 လီၶႃႈ လီတႄႉတႄႉၶႃႈ။ 0945722128 ႁၢမ်ႈဝႆႉၶႃႈ။ 0990650670 ႁၢမ်ႈဝႆႉၶႃႈ။ 099064428 ႁၢမ်ႈဝႆႉၶႃႈ။ 092485145 0622824178 ဢၼ်ၼႆႉလီၶႃႈ။ 0990835635 ႁၢမ်ႈဝႆႉၶႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ 0610844918 ႁၢမ်ႈဝႆႉၶႃႈ။ 0877647023 ႁၢမ်ႈဝႆႉၶႃႈ။ 0823070195 ႁၢမ်ႈဝႆႉၶႃႈ။ 063390081 803 ႁၢမ်ႈဝႆႉၶႃႈ။ 084807152 ႁၢမ်ႈဝႆႉၶႃႈ။ 0874437687 ႁၢမ်ႈဝႆႉၶႃႈ။ 0626940468 ႁၢမ်ႈဝႆႉၶႃႈ။ ႁၢမ်ႈဝႆႉၶႃႈ။ 0618044918 ႁၢမ်ႈဝႆႉၶႃႈ။ မႂ်ႇသုင်ၶႃႈ။ 0851398471 ႁၢမ်ႈဝႆႉၶႃႈ။ 094879847 ဢၼ်ၼႆႉလီၶႃႈ။ 0992964894 လီၶႃႈ။ 0987899874 လီၶႃႈ။ ၸူမ်းၶႃႈ လီၶႃႈ။ မိူဝ်ႈလဵဝ်ၼႆႉ ပဵၼ်ယၢမ်း 9 မူင်း မိူင်းထႆး ယၢမ်း 9 မူင်းတဵမ်တဵမ်။ လုင်းသြႃႇတေပၼ်ၵႃႇထႃႇ ၵႃႇထႃႇလီ လွတ်ႈၵၢင်ၼႂ်ၸဝ်ႉ သၢမ်ၵမ်း၊ လွတ်ႈၵၢင်ဝၼ်းတဵင်ႈ သၢမ်ၵမ်း၊ လွတ်ႈၵၢင်ၶမ်ႈ သၢမ်ၵမ်း။ ၼိုင်ႈဝၼ်း လွတ်ႈသၢမ်ပွၵ်ႈ ႁႂ်ႈလႆႈၵဝ်ႈၵမ်း။ ၵၢင်ၼႂ်သၢမ်ၵမ်း၊ ၵၢင်ဝၼ်းတဵင်ႈသၢမ်ၵမ်း၊ ၵၢင်ၶမ်ႈသၢမ်ၵမ်းၼႃႇ။ လွတ်ႈၵႃႇထႃႇၼႆႉၼႃႇ ၵႃႇထႃႇလီၼႆၶႃႈဝႃႈ ၵႃႇထႃႇၸိၼ်ႇတႃႇမၼိ ၵႃႇထႃႇၸိၼ်ႇတႃႇမၼိ ၵႃႇထႃႇၸိၼ်ႇတႃႇမၼိၶႃႈ။ တႅမ်ႈဝႆႉၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဝႃႈၸိူင်ႉၼႆၼႃႇ။ ဝႃႈ ၼမေႃး တသ်ႉသ သၢမ်ၵမ်း ယဝ်ႉၵေႃႈ ဝႃႈၵႃႇထႃႇ ၵႃႇထႃႇလီ ၸိၼ်ႇတႃႇမၼိ ရတၼႃႇၼိ ပုတ်ႉထမ်ႇ ပုတ်ႉထ ရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု ၸိၼ်ႇတႃႇမၼိ ယတၼႃႇၼိ ပုတ်ႉထမ်ႇ ပုတ်ႉထရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု ၸိၼ်ႇတႃႇမၼိ ယတၼႃႇၼိ ပုတ်ႉထမ်ႇ ပုတ်ႉထရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု။ ဢၼ်ၼႆႉ ဝႃႈၵၢင်ၼႂ်ၸဝ်ႉၼႃႇ ဝႃႈၵၢင်ၼႂ်ၸဝ်ႉ။ ၵမ်းၼႆႉ ပေႃးၵၢင်ဝၼ်းတဵင်ႈသမ်ႉဝႃႈ ၸိၼ်ႇတႃႇမၼိ ယတၼႃႇၼိ ထမ်ႇမမ်ႇ ထမ်ႇမရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု ၸိၼ်ႇတႃႇမၼိ ယတၼႃႇၼိ ထမ်ႇမမ်ႇ ထမ်ႇမရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု ၸိၼ်ႇတႃႇမၼိ ယတၼႃႇၼိ ထမ်ႇမမ်ႇ ထမ်ႇမရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု။ ၵၢင်ဝၼ်းတဵင်ႈ သၢမ်ၵမ်း။ ၵမ်းၼႆႉ ၵၢင်ၶမ်ႈထႅင်ႈသၢမ်ၵမ်း။ ၸိၼ်ႇတႃႇမၼိ ယတၼႃႇၼိ သင်ႇၶမ်ႇ သင်ႇၶရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု ၸိၼ်ႇတႃႇမၼိ ယတၼႃႇၼိ သင်ႇၶမ်ႇ သင်ႇၶရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု ၸိၼ်ႇတႃႇမၼိ ယတၼႃႇၼိ သင်ႇၶမ်ႇ သင်ႇၶရတၼႃႇၼံ ၵႃႇလမ်ႇ ၵႃႇလတိ သရၼမ်ႇ ၶိပ်ႉပမေႇဝ သမိတ်ႉၸတု။ ဝႃႈၸိူင်ႉၼႆ။ ၵၢင်ၼႂ်သၢမ်ၵမ်း၊ ၵၢင်ဝၼ်းတဵင်ႈသၢမ်ၵမ်း၊ ၵၢင်ၶမ်ႈသၢမ်ၵမ်း၊ ၼိုင်ႈဝၼ်းလွတ်ႈသၢမ်ပွၵ်ႈ လႆႈၵဝ်ႈၵမ်း။ ပဵၼ်ၵႃႇထႃႇလီၶႃႈ။ လွတ်ႈၵႃႇထႃႇလီ ၸပ်းတူဝ်ၵူႈဝၼ်းၵူႈဝၼ်း တေလႆႈယူႇလီၵိၼ်ဝၢၼ် ၵႂႃႇတၢင်းလႂ်ၵေႃႈ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း ယူႇလီၵိၼ်ဝၢၼ် မီးလၢပ်ႈငိုၼ်းလၢပ်ႈၶမ်း ႁႃငိုၼ်းငၢႆႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ၵၢင်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၵႆႈၼႆႉ ႁွတ်ႈထိုင်တီႈ ဢၢၼ်ႇတေႃႇ 0992946884 ဢၼ်ၼႆႉလီၶႃႈ။ 0987899874 ဢၼ်ၼႆႉလီၶႃႈ။ 062747846 ဢၼ်ၼႆႉလီၶႃႈ။ 0612864934 ဢၼ်ၼႆႉလီၶႃႈ။ ယိၼ်းၸူမ်းယဝ်ႉၶႃႈ။ 081768 ဢၼ်ၼႆႉ ႁႃမႂ်ႇၶႃႈ။ 0628690391 ႁႃမႂ်ႇၶႃႈ။ 0932383980 ႁႃမႂ်ႇၶႃႈ။ 061775918187 ႁႃမႂ်ႇၶႃႈ။ 0932383990 ႁႃမႂ်ႇၶႃႈ။ 0932383980 ႁႃမႂ်ႇၶႃႈ။ 0617759187 ႁႃမႂ်ႇၶႃႈ။ 0932383980 ႁႃမႂ်ႇၶႃႈ။ 0944642374 ႁႃမႂ်ႇၶႃႈ။ 0817666717 ႁႃမႂ်ႇၶႃႈ။ 0933383980 ႁႃမႂ်ႇၶႃႈ။ 0617759187 ႁႃမႂ်ႇၶႃႈ။ 0617751987 ႁႃမႂ်ႇၶႃႈ။ 0918966982 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ ၸႄႈယဝ်ႉၶႃႈ။ ဢၢၼ်ႇၸႄႈယဝ်ႉ။ 085504875 ႁႃမႂ်ႇၶႃႈ။ 0918966294 ႁႃမႂ်ႇၶႃႈ။ 0845048974 ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 0845049875 ႁႃမႂ်ႇၶႃႈ။ 0994289475 ဢၼ်ၼႆႉလီၶႃႈ။ 098356939 ဢၼ်ၼႆႉလီၶႃႈ။ 0985351924 ဢၼ်ၼႆႉလီၶႃႈ။ 0835656599 ဢၼ်ၼႆႉလီဢေႃႈ။ 0823456856 ဢၼ်ၼႆႉလီၶႃႈဢေႃႈ။ 0617874226 ၵမ်းၼႆႉ ၶႃႈတေသွၼ်ၵႃႇထႃႇထႅင်ႈပုၵ်ႈၼေႃႈၵေႃႈပေႃး သွၼ်ၵႃႇထႃႇထႅင်ႈပုၵ်ႈၼေႃႈၵေႃႈပေႃး မိူဝ်ႈၼႆႉၼႃႇ။ ၵႃႇထႃႇၼႆႉ ပေႃးႁဝ်းၵႂႃႇၼွၼ်းၵႃႈလႂ်ၵေႃႈယဝ်ႉ ႁႂ်ႈပဝ်ႇမၢၵ်ႇႁိၼ်ဝႆႉၶၢင်ႈတီႈၼွၼ်းႁဝ်းၼႃႇ။ ပေႃးႁဝ်းပဝ်ႇမၢၵ်ႇႁိၼ်ဝႆႉၶၢင်ႈတီႈၼွၼ်းႁဝ်းၼႆႉ ပေႃးႁဝ်းၼွၼ်းလပ်းၵႂႃႇၼႆႉ ၽေးၽီ ၽေးၽဵတ်ႇ ၽေးၵူၼ်းၸိူဝ်းၼႆႉ မႃးၸမ်လႆႈ။ ပေႃးဢမ်ႇၼၼ်ၵေႃႈ ပဝ်ႇမႆႉႁေၵေႃႈ ၶိတ်ႇတီႈၼွၼ်းႁဝ်းဝႆႉ။ ပေႃးႁဝ်းၶိတ်ႇဝႆႉၼႆ တီႈႁဝ်းၶိတ်ႇဝႆႉၼၼ်ႉ မႅင်းၸရၢင်းၵေႃႈဢမ်ႇၶဝ်ႈလႆႈ မူတ်ႉၵေႃႈဢမ်ႇၶဝ်ႈလႆႈ တူဝ်မီးၵွင်ႉမီးယၢင် ဢမ်ႇၶဝ်ႈၸူးႁဝ်းလႆႈ။ ၼွၼ်းလပ်းလႆႈ ၼွၼ်းၼိူဝ်လိၼ်ၵေႃႈလႆႈ ၼွၼ်းၼိူဝ်ထိူၼ်ႇၼိူဝ်ၶိူဝ်းၵေႃႈလႆႈ ၼွၼ်းလပ်းလႆႈၵူႈတီႈၶႃႈၼေႃႈ။ ပဝ်ႇၵႃႇထႃႇၼႆႉ ၸဵတ်းၵမ်းႁေၼွၼ်းၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ဝႃႈၼႆၼႃႇ။ ၼမေႃး တသ်ႉသ ၵေႃႈဝႃႈၵႃႇထႃႇၼႆႉ ၼႆႉၵႃႇထႃႇ ႁႄႉတူဝ်ႁႄႉၶိင်း မိူဝ်ႈႁဝ်းၼွၼ်းလပ်း။ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိတမိတႂႃႇၼ ပျမ်ႇမၸႃႇရ မတေႇသယုင်ႇ။ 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 ပေႃးႁဝ်းပဝ်ႇမႆႉသေ ႁဝ်းၶိတ်ႇတီႈၼွၼ်းႁဝ်းဝႆႉ မႅင်းၸရၢင်းၵေႃႈ ဢမ်ႇမႃးၸူးႁဝ်းလႆႈ၊ ဝူင်ႈၵေႃႈ ဢမ်ႇမႃးၸူးႁဝ်းလႆႈ၊ မူတ်ႉၵေႃႈ ဢမ်ႇမႃးၶူပ်းႁဝ်းလႆႈ၊ ၵႃႈပဵၼ်တူဝ်မီးၵွင်ႉတင်းသဵင်ႈ ဢမ်ႇမႃးၸူးႁဝ်းလႆႈ။ လွမ်ႉၽီ လွမ်ႉၽဵတ်ႇ လွမ်ႉၽိူဝ်ႉ လွမ်ႉမဵဝ်းဢမ်ႇလီတင်းသဵင်ႈ ပေႃးႁဝ်းၼွၼ်းလပ်းၵႂႃႇ ဢမ်ႇမီးၽေးသင်ယဝ်ႉ။ ဢၼ်ၼႆႉပဵၼ်ၵႃႇထႃႇပဝ်ႇၶိတ်ႇတီႈၼွၼ်း ပဝ်ႇမၢၵ်ႇႁိၼ်ဝႆႉၶၢင်ႈတီႈၼွၼ်းၵေႃႈလႆႈၼႃႇ၊ ပဝ်ႇမၢၵ်ႇႁိၼ်ႁႂ်ႈဝႆႉၶၢင်ႈတီႈၼွၼ်းၵေႃႈလႆႈ။ ၸဝ်ႈတႆးၵေႃႉမၢၵ်ႇႁိၼ်ၼေႃႈ ပႂ်ႉယၢမ်းပၼ်ၵဝ်ၼႃႇ ၵဝ်တေၼွၼ်းဢႃႉၼႆ ပေႃးပဝ်ႇမၢၵ်ႇႁိၼ်ဝႆႉၵေႃႈ ဢဝ်ဝၢင်းဝႆႉၶၢင်ႈတီႈၼွၼ်း မၼ်းၵေႃႈတေပဵၼ်ၵူၼ်းႁႂ်ႈပႂ်ႉယၢမ်းပၼ်ႁဝ်းတင်းၶိုၼ်းၼႃႇ။ ပေႃးႁဝ်းတိုၼ်ႇမႃး ႁဝ်းၵေႃႈဝႃႈ ၶွပ်ႈၸႂ်ၼႃႇ မၢၵ်ႇႁိၼ် ၸဝ်ႈမၢၵ်ႇႁိၼ်ၼႆႉ ႁဝ်းလႆႈဢႃးၵူဝ်း ပႂ်ႉယၢမ်းပၼ်ႁဝ်းတင်းၶိုၼ်း ၶွပ်ႈၸႂ်ၼႃႇ။ ၵမ်းၼႆႉ ႁဝ်းတိုၼ်ႇၼေႃႈ ၸဝ်ႈၵႂႃႇလိုဝ်ႈႁိုဝ် မိူဝ်ႈၵၢင်ၶိုၼ်း မၼ်းပဝ်ႇပဵၼ်ၵူၼ်းႁႂ်ႈပႂ်ႉပၼ်ႁဝ်း၊ ၵၢင်ဝၼ်းမၼ်းထၢမ်ၵႂႃႇၼွၼ်းၼႃႇ ၵမ်းၼႆႉၼႃႇ။ ပေႃးပဝ်ႇမၢၵ်ႇႁိၼ်ဝႆႉၶၢင်ႈတီႈၼွၼ်းၵေႃႈလႆႈ၊ ပေႃးႁဝ်းပႆႇပဝ်ႇမႆႉႁႂ်ႈၶိတ်ႇ ႁွပ်ႈႁွပ်ႈတီႈယူႇႁဝ်းၵေႃႈလႆႈ၊ ပဝ်ႇမၢႆဝၼ်းပလိၵ်ႈ ႁႂ်ႈဢဝ်ထူင်ဝႆႉၵေႃႈလႆႈၼႃႇ။ ၼႆႉပဵၼ်ၵႃႇထႃႇလွတ်ႈၽေး မိူဝ်ႈႁဝ်းၼွၼ်း။ ပေႃးလွတ်ႈၵၢင်ဝၼ်းၵေႃႈ လွတ်ႈၽေးၵၢင်ဝၼ်း၊ ပေႃးလွတ်ႈၵၢင်ၶိုၼ်းၵေႃႈ လွတ်ႈၽေးၵၢင်ၶိုၼ်းၼၼ်ႉၼႃႇၼႃႇ။ မီးထႅင်ႈၼမ်ဝႆႉႁႃႉ ၵူၼ်းထၢမ်ၼႆႉ မီးထႅင်ႈၼမ်ဝႆႉႁႃႉၼႃႇ တူၺ်းၵၼ်ၼႃႇ။ ယိၼ်းၸူမ်းၶႃႈ ထၢမ်မႃး 061805481 ႁႃမႂ်ႇၶႃႈ။ 099463374 ႁႃမႂ်ႇၶႃႈ။ 09468708 ႁႃမႂ်ႇၶႃႈ။ 09463449542 ဢၼ်ၼႆႉလီဢေႃႈ။ 0654533688 ဢၼ်ၼႆႉလီၶႃႈ။ 362360789 ဢၼ်ၼႆႉႁႃမႂ်ႇၶႃႈ။ 0805093622 ႁႃမႂ်ႇၶႃႈ။ 0992210450 ႁႃမႂ်ႇၶႃႈ။ 0649611448 ဢၼ်ၼႆႉလီဢေႃႈၶႃႈ။ 0654583688 ဢၼ်ၼႆႉလီၶႃႈ။ မူတ်းယဝ်ႉၶႃႈ။ ၸူမ်းမႃးၶႃႈ တီႈထၢမ်မႃးၶႃႈၼေႃႈ။ ၸူမ်းတႄႉတႄႉၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ ၶွပ်ႈၸႂ်ၶႃႈ။ ပေႃးဝႃႈ ၶွပ်ႈၸႂ်ၼႆႉ ပဵၼ်ၵႂၢမ်းတႆးဝႃႈ၊ ၵျေးၸူးယႂ်ႇၶႃႈၼႆ ၵႂၢမ်းမၢၼ်ႈဝႃႈ၊ ၶွပ်ႈၶုၼ်း ၶွပ်ႈၶုၼ်းၼႆ ၵႂၢမ်းထႆးဝႃႈ၊ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈၼႆ ၵႂၢမ်းထႆး၊ ၶွပ်ႈၶုၼ်းၼႃႇ ၶွပ်ႈၶုၼ်း။ ပေႃးဝႃႈ ၶွပ်ႈၸႂ် ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၵႂၢမ်းတႆး။ 0869223154 ဢၼ်ၼႆႉ ႁႃမႂ်ႇၶႃႈ။ ၼႃႇ ပေႃးတုမ်ႇၶူၼ်ၼိူဝ်ႉယုၵ်ႉၼႃႇ ပေႃးတုမ်ႇၶူၼ်ၼိူဝ်ႉယုၵ်ႉၼႆႉ ႁႂ်ႈလွတ်ႈၵႃႇထႃႇၼႆႉ လင်လင်ၼႃႇ။ ပေႃးၽႂ်တုမ်ႇၶူၼ်ၼိူဝ်ႉယုၵ်ႉ တုမ်ႇၶူၼ်ၼိူဝ်ႉလုၵ်ႉၼႆႉ ပွင်ႇဝႃႈ ၽီဢမ်ႇလီမႃးၸူး ႁႂ်ႈလွတ်ႈၵႃႇထႃႇၼႆႉ လင်လင်ၼႆဝႃႈ။ ပေႃးၽႂ်ၵူဝ်ၽီၵူဝ်ၽဵတ်ႇ လွတ်ႈၵႃႇထႃႇၼႆႉ လင်လင်ၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢေႃး ၼမေႃး ပုတ်ႉထႃႇၼုၽႃႇဝေႇၼ။ ဢေႃး ၼမေႃး ထမ်ႇမႃႇၼုၽႃႇဝေႇၼ။ ဢေႃး ၼမေႃး သင်ႇၶႃႇၼုၽႃႇဝေႇၼ။ ၵသ်ႉသ ဢမုမိ ဢေႃးၵႃႇသေႇတိ ထႃႇႁိ။ ဢေႃး ၼမေႃး ပုတ်ႉထႃႇၼုၽႃႇဝေႇၼ။ ဢေႃး ၼမေႃး ထမ်ႇမႃႇၼုၽႃႇဝေႇၼ။ ဢေႃး ၼမေႃး သင်ႇၶႃႇၼုၽႃႇဝေႇၼ။ ၵသ်ႉသ ဢမုမိ ဢေႃးၵႃႇသေႇတိ ထႃႇႁိ။ ဢေႃး ၼမေႃး ပုတ်ႉထႃႇၼုၽႃႇဝေႇၼ။ ဢေႃး ၼမေႃး ထမ်ႇမႃႇၼုၽႃႇဝေႇၼ။ ဢေႃး ၼမေႃး သင်ႇၶႃႇၼုၽႃႇဝေႇၼ။ ၵသ်ႉသ ဢမုမိ ဢေႃးၵႃႇသေႇတိ ထႃႇႁိ။ ဢေႃး ၼမေႃး ပုတ်ႉထႃႇၼုၽႃႇဝေႇၼ။ ဢေႃး ၼမေႃး ထမ်ႇမႃႇၼုၽႃႇဝေႇၼ။ ဢေႃး ၼမေႃး သင်ႇၶႃႇၼုၽႃႇဝေႇၼ။ ၵသ်ႉသ ဢမုမိ ဢေႃးၵႃႇသေႇတိ ထႃႇႁိ။ ဢေႃး ၼမေႃး ပုတ်ႉထႃႇၼုၽႃႇဝေႇၼ။ ဢေႃး ၼမေႃး ထမ်ႇမႃႇၼုၽႃႇဝေႇၼ။ ဢေႃး ၼမေႃး သင်ႇၶႃႇၼုၽႃႇဝေႇၼ။ ၵသ်ႉသ ဢမုမိ ဢေႃးၵႃႇသေႇတိ ထႃႇႁိ။ ဢေႃး ၼမေႃး ပုတ်ႉထႃႇၼုၽႃႇဝေႇၼ။ ဢေႃး ၼမေႃး ထမ်ႇမႃႇၼုၽႃႇဝေႇၼ။ ဢေႃး ၼမေႃး သင်ႇၶႃႇၼုၽႃႇဝေႇၼ။ ၵသ်ႉသ ဢမုမိ ဢေႃးၵႃႇသေႇတိ ထႃႇႁိ။ ဢေႃး ၼမေႃး ပုတ်ႉထႃႇၼုၽႃႇဝေႇၼ။ ဢေႃး ၼမေႃး ထမ်ႇမႃႇၼုၽႃႇဝေႇၼ။ ဢေႃး ၼမေႃး သင်ႇၶႃႇၼုၽႃႇဝေႇၼ။ ၵသ်ႉသ ဢမုမိ ဢေႃးၵႃႇသေႇတိ ထႃႇႁိ။ ၼႃႇ ဝႃႈလင်လင်ၼႃႇ၊ ပေႃးဝႃႈလင်လင်ၼႆ ၽဵတ်ႇ ၽီ ၽိူဝ်ႉ မဵဝ်းဢၼ်ဢမ်ႇလီၼၼ်ႉ ပၢႆႈၵမ်းလဵဝ်။ ပေႃးႁဝ်းၵႂႃႇၵႃႈလႂ် ႁဝ်းလွတ်ႈလင်လင်၊ ပေႃးဝႃႈလင်လင်ၼႆ ၽီပၢႆႈ ၽဵတ်ႇပၢႆႈ ၽိူဝ်ႉပၢႆႈ မဵဝ်းဢမ်ႇလီပၢႆႈမူတ်းဢႃႈၼႃႇ ဝႃႈလင်လင်။ 06137667324 ႁႃမႂ်ႇၶႃႈ။ 0990437533 ႁႃမႂ်ႇၶႃႈ။ 09454245208 ႁႃမႂ်ႇၶႃႈ။ 0950650895 ႁႃမႂ်ႇၶႃႈ။ ယိၼ်းၸူမ်းမႃးၶႃႈ။ 0823456856 ဢၼ်ၼႆႉလီဢေႃႈ။ 0869223154 ႁႃမႂ်ႇၶႃႈ။ 0830452370 ႁႃမႂ်ႇၶႃႈ။ 0618059481 ႁႃမႂ်ႇၶႃႈ။ ၵမ်းၼႆႉ ၶႃႈတေသွၼ်ၵႃႇထႃႇသူၸဝ်ႈထႅင်ႈပုၵ်ႈၼိုင်ႈ။ ၵႃႇထႃႇဢွင်ႇ ၵႃႇထႃႇဢွင်ႇၶႃႈ။ ႁဵတ်းသင်ၵေႃႈဢွင်ႇၵူႈမဵဝ်းဢႃႈ။ ၽႂ်လႆႈလွတ်ႈၵေႃႈ ၵေႃႉၼၼ်ႉဢွင်ႇ၊ ႁဵတ်းသင်ၵေႃႈဢွင်ႇၵူႈမဵဝ်း။ ၵႃႇထႃႇဢွင်ႇပႅတ်ႇၼႃႈမိူင်းၼႆဝႃႈၼႃႇ။ ၵႃႇထႃႇဢွင်ႇပႅတ်ႇၼႃႈမိူင်း ပေႃးၽႂ်လွတ်ႈပႅတ်ႇၵမ်း ဢွင်ႇၵူႈမဵဝ်း၊ ႁဵတ်းၵၢၼ်သင်ၵေႃႈဢွင်ႇၵူႈမဵဝ်း။ 1 ဝၼ်းၼႆႉ လွတ်ႈပႅတ်ႇၵမ်းၼႃႇ။ ပေႃးတိုၼ်ႇမႃးၵေႃႈ လွတ်ႈပႅတ်ႇၵမ်းဢႃႈ၊ ဢွင်ႇၵူႈမဵဝ်းဢႃႈ၊ ႁဵတ်းသင်ၵေႃႈဢွင်ႇၵူႈမဵဝ်းဢႃႈ။ လၢတ်ႈတေႃႇပိူၼ်ႈၵေႃႈဢွင်ႇဢႃႈ၊ ႁဵတ်းၵၢၼ်သင်ၵေႃႈဢွင်ႇဢႃႈ၊ ႁဵတ်းသင်ၵေႃႈဢွင်ႇၵူႈမဵဝ်း။ ၵႃႇထႃႇဢွင်ႇပႅတ်ႇပိူင် ၵႃႇထႃႇဢွင်ႇၵူႈမဵဝ်းၼႃႇ။ ထွမ်ႇၸမ်တူၺ်းလႄႈ၊ ပေႃးၶႂ်ႈလႆႈၵေႃႈ တႅမ်ႈမႃးလႄႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈသၢမ်ၵမ်းဢႃႈ၊ ၼမေႃး တသ်သ သၢမ်ၵမ်း ယဝ်ႉၵေႃႈ သႃႇထု သႃႇထု သႃႇထု။ ၵႃႇထႃႇ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၸယ ၸၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတရေႃး။ ၼႃႇ လုင်းသြႃႇလွတ်ႈဢႃႈ။ သူၸဝ်ႈတႅမ်ႈဢဝ်လႄႈ။ ပေႃးၶႂ်ႈလႆႈပပ်ႉ မၼ်းၵေႃႈၶႃႈၶၢႆယူႇၶႃႈ။ ပပ်ႉၵႃႇထႃႇၵူႈမဵဝ်းၵူႈမဵဝ်းၼႆႉ သင်ႇမႃးၶႃႈၼႃႈ၊ ၶႃႈတေသူင်ႇပၼ်။ ၸဝ်ႈသြႃႇဝႃႇယႃႇမ ၸဝ်ႈသြႃႇထမ်ႇမၸရိယ မိူင်းၵၢဝ်တၢင်ႉယၢၼ်း တႅမ်ႈဝႆႉၶႃႈ။ ၸဝ်ႈသြႃႇလူင် ၸဝ်ႈသြႃႇဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်း တႅမ်ႈဝႆႉၶႃႈ။ ၵႃႇထႃႇၼႆႉၼမ်ၼႃႇၶႃႈ၊ မီးၵႃႇထႃႇလီလီဢႃႈ၊ ၵႃႇထႃႇႁူပ်ႉၸူးဝႆႉ၊ ၵႃႇထႃႇၸဝ်ႈရႁၼ်းတႃႇၼႃႈ၊ ၵႃႇထႃႇၸဝ်ႈရႁၼ်းတႃႇ ၵႃႇထႃႇၸဝ်ႈရႁၼ်းတႃႇၵေႃႈမီး၊ ၵႃႇထႃႇၸဝ်ႈရႁၼ်းတႃႇ ဝႃႈၵေႃႈ ၶႃႈဝႃႈၸပ်းသူပ်းတႃႇသေႇ ထႃႈတေဢမ်ႇၶႂ်ႈပၼ်ယူႇ ဝူၼ်ႉလႆႈဢေႃႈ။ ၵႃႇထႃႇၸဝ်ႈရႁၼ်းတႃႇၵေႃႈမီး၊ ၵႃႇထႃႇၸဝ်ႈပေႃႈသိၼ်ထမ်းၵေႃႈမီး၊ ၵႃႇထႃႇမုၼ်ၸဝ်ႈဢၼ်လင်လင်ၼႆႉ ပႃး ပဵၼ်တင်းၼမ်တင်းလၢႆၶႃႈ။ ပေႃးဝႃႈၽႂ်ၶႂ်ႈလႆႈၵေႃႈ သင်ႇမႃးၼႃႈ၊ ၶႃႈတေသူင်ႇပႆသၼီးပၼ်ၼႃႈ။ ၵႃႇထႃႇၼႆႉလီၶႃႈ၊ ၵႃႇထႃႇၼႆႉလီ၊ ၵႃႇထႃႇၼႆႉလီၵႄႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးႁဝ်းၼႆႉ ၶဝ်မေႃၵႃႇထႃႇၼႃႈ၊ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးႁဝ်းၼႆႉ ၶဝ်မေႃၵႃႇထႃႇ။ မိူဝ်ႈၸဝ်ႈသၢမ်လူင်ၾႃႉၼႆႉ ၸဝ်ႈသၢမ်လူင်ၾႃႉၼႆႉၼႃႈ ပိူၼ်ႈဢဝ်မႃႉမႃးပၼ်ဝႃႈ၊ ပိူၼ်ႈဢဝ်မႃႉမႃးပၼ်ၸဝ်ႈ။ ပိူၼ်ႈဝႃႈ ၸဝ်ႈသၢမ်လူင်ၾႃႉၼႆႉ ပိင်ႇၺႃႇၼမ်ၼႃႇ၊ ႁဝ်းတေဢဝ်မႃႉၼႆႉၵႂႃႇပၼ်လူးၼႃႈ။ မႃႉၼႆႉ မၼ်းပဵၼ်မႃႉတီႈၶႅမ်ႉၼႃႇ ၵႅၼ်ႇၼႃႇ။ ၵူၺ်းၵႃႈ ပေႃးဢမ်ႇၸႂ်ႈၵူၼ်းတီႈယၢမ်ႈၶီႇၼႆ မၼ်းၵႆႉထွၵ်ႇပႅတ်ႈဝႃႈ၊ မၼ်းၵႆႉထွၵ်ႇလင်ပႅတ်ႈ။ ၵမ်းၼႆႉ ပိူၼ်ႈဢဝ်မႃႉမႃးပၼ်ဝႃႈ ၸဝ်ႈၶုၼ်ႁေႃၶမ်းႁဝ်း ၸဝ်ႈသၢမ်လူင်ၾႃႉ ၶီႇတူၺ်းမႃႉၼႆႉလူး၊ ပေႃးၸဝ်ႈၶီႇလႆႈၵေႃႈ ပၼ်ၸဝ်ႈႁေဝႃႈ။ မၼ်းၵေႃႈဝႃႈ ပေႃးသူပၼ်တႄႉတႄႉ ဢဝ်ဢိူဝ်ႈ၊ ပၼ်ဢိူဝ်ႈ၊ ပေႃးလၢတ်ႈဢဝ်ၵေႃႈ ပၼ်တႄႉ၊ သူဝႃႈတႄႉၼႃႈ ဝႃႈတႄႉ။ ပေႃးၸဝ်ႈၶီႇလႆႈၵေႃႈ ၸဝ်ႈဢဝ်မႃႉၼႆႉ ပဵၼ်မႃႉၶႅမ်ႉ ပဵၼ်မႃႉၵျႃႉ ပဵၼ်မႃႉၵမ်ႇ မႃႉၵမ်ႇ မႃႉၵူၺ်ႇ ၶွင်ၶႅမ်ႉၼႃႇ။ ဝႆးၵေႃႈဝႆး ႁႅင်းၵေႃႈႁႅင်း တူဝ်ၵေႃႈယႂ်ႇ။ ၵမ်းၼႆႉ ၸဝ်ႈပဝ်ႇၵႃႇထႃႇဝႃႈ ၵႃႇထႃႇၸဝ်ႈသၢမ်လူင်ၾႃႉပဝ်ႇၼၼ်ႉ ပဵၼ်ၵႃႇထႃႇပဝ်ႇၵိူဝ်ပၼ်ဝူဝ်းၵိၼ်ၼႆဝႃႈ။ ၵႃႇထႃႇပဝ်ႇၵိူဝ်ပၼ်ဝူဝ်းၵိၼ်။ ပေႃးပဝ်ႇၵိူဝ်ပၼ်ဝူဝ်းၵိၼ်ၼႆ ဝူဝ်းၼႆႉငႄႈၵူႈတူဝ်။ ၵူႈပွၵ်ႈၼႆႉ ပိူၼ်ႈၸႂ်ႉဝူဝ်းတၢင်ႇၼႃႇၼေႃႈ၊ ပိူၼ်ႈၸႂ်ႉဝူဝ်းတၢင်ႇ တၢင်ႇၵုၼ်ႇ တၢင်ႇၶူဝ်း တၢင်ႇၵိူဝ် တၢင်ႇၶဝ်ႈ တၢင်ႇၽၵ်း ပိူၼ်ႈၸႂ်ႉဝူဝ်းတၢင်ႇ။ ပိူၼ်ႈပဝ်ႇၵႃႇထႃႇၼႆႉ သႂ်ႇၼႂ်းၵိူဝ် ႁဵဝ်ႈၵၼ် ပၼ်ဝူဝ်းၵိၼ်ၼႆ ငႄႈၵူႈတူဝ် ငႄႈလမ်လွမ်။ မၼ်းၸဝ်ႈပဝ်ႇသႂ်ႇမိုဝ်း ႁဵဝ်ႈၵႂႃႇလုပ်ႈမႃႉၼၼ်ႉလႄႈ ပွင်ပဝ်ႇၵႃႇထႃႇသႂ်ႇတီႈမိုဝ်း ႁဵဝ်ႈၵႂႃႇယိပ်းဢဝ်ၸိူၵ်ႈမႃႉၼၼ်ႉ မႃႉၼႆႉငႄႈလွမ်လွမ်ဢႃႈ ဢမ်ႇတၵ်ႉသဵင်ဢႃႈ။ ၸဝ်ႈသၢမ်လူင်ၾႃႉၵေႃႈ ၶိုၼ်ႈၶီႇမႃႉၼႄပိူၼ်ႈၼႃႇ၊ ၶိုၼ်ႈၶီႇမႃႉၼႄပိူၼ်ႈ။ ၵူၼ်းၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ ၸၢဝ်းမွင်ႇၵူဝ်းၼႆဝႃႇ၊ ၼႂ်းသိုၵ်းပိုၼ်းၼႆႉ ၸၢဝ်းမွင်ႇၵူဝ်း။ ၵူၼ်းမွင်ႇၵူဝ်းၼႆႉ ၶဝ်ၶီႇမႃႉၵျႃႉၼႃႇဝႃႇ။ မႃႉၼႆႉ မႃႉၵေႃႈၼမ်ၼႃႇ၊ မႃႉၵေႃႈၵျႃႉၼႃႇ၊ မႃႉၵေႃႈလိူင်ႇၼႃႇ ၼႂ်းမိူင်းမွင်ႇၵူဝ်းၼႆႉၼႃႇ။ ပေႃးပိူၼ်ႈလူဝ်ႇမႃႉၶီႇၼႆႉ ပိူၼ်ႈၵေႃႈၺွပ်းမႃး ႁႂ်ႈမႃးၶီႇၼၼ်ႉၼႃႇ။ ၶဝ်ၵေႃႈတေမေႃၵႃႇထႃႇ ဢၼ်ၵႃႇထႃႇပဝ်ႇၵိူဝ် ပၼ်ဝူဝ်းငႄႈ ပၼ်ၵႂၢႆးငႄႈ ပၼ်မႃႉငႄႈၼႆၵႃႈ။ ပေႃးပဝ်ႇသႂ်ႇတီႈၸိူၵ်ႈႁေၵေႃႈ မတ်ႉႁႂ်ႈမႃႉၼႆႉ မႃႉၼႆႉငႄႈၵမ်းလဵဝ်ၼႃႇၼေႃႈ။ ၸဝ်ႈသၢမ်လူင်ၾႃႉၵေႃႈ မေႃၵႃႇထႃႇ ပဝ်ႇသႂ်ႇမိုဝ်းႁေၵေႃႈ ယိပ်းႁႂ်ႈၸိူၵ်ႈမႃႉ မႃႉၵေႃႈငႄႈလွမ်လွမ်ဢႃႈ။ မၼ်းၸဝ်ႈၵေႃႈၶီႇႁေၵေႃႈ ၼႄပိူၼ်ႈဢႃႈ။ ၵူၼ်းဢၼ်ၸၢဝ်းမွင်ႇၵူဝ်းၶဝ် ၵူၼ်းၶႄႇၶဝ် ဢၼ်ႁၼ်ၼၼ်ႉၵေႃႈ ၸဝ်ႈသၢမ်လူင်ၾႃႉၼႆႉ မီးပႃႇရမီႇယႂ်ႇတႄႉတႄႉ ပႃႇရမီႇၸဝ်ႈၵျႃႉတႄႉ ပေႃးၼၼ်တႄႉ မႃႉၼႆႉ ၽႂ်ၶီႇၵေႃႈ ဢမ်ႇၶႂ်ႈလႆႈ ပဵၼ်မႃႉလိူင်ႇၶွင်ၼႆႉ မၼ်းၸဝ်ႈၶီႇၼႆႉတႄႉ မႃႉၼႆႉ ငႄႈလွမ်လွမ်ၼႆႉ ၶႄႇၵေႃႈၵူမ်ႈႁူဝ်ႁေ ၵူၼ်းမွင်ႇၵူဝ်းၵေႃႈ ၵူမ်ႈႁူဝ်ပၼ်ႁေ ဝႃႈ ပေႃးၵႂၢမ်းတႆးၵေႃႈဝႃႈ ၼပ်ႉယမ်ၼႆႉၼႃႇ ၵူမ်ႈႁူဝ်ပၼ်ၸဝ်ႈဢႃႈ။ ၶႄႇၵေႃႈ ၵူမ်ႈႁူဝ်တေႃႇၸဝ်ႈသၢမ်လူင်ၾႃႉ၊ မွင်ႇၵူဝ်းၵေႃႈ ၵူမ်ႈႁူဝ်တေႃႇၸဝ်ႈသၢမ်လူင်ၾႃႉ ၼႆဝႃႈ ၼႂ်းသိုၵ်းပိုၼ်းၼႃႇ။ ၸဝ်ႈဝႃႈ ၵႃႇထႃႇၼႆႉ သူၸဝ်ႈလူဝ်ႇမေႃဝႆႉဢေႃႈ။ တေႃႈသင် ၶုၼ်ႁေႃၶမ်းၶဝ် ယင်းမေႃၵႃႇထႃႇလူး၊ ၶဝ်ပဵၼ်ၶုၼ်ႁေႃၶမ်း ၶဝ်ယင်းမေႃၵႃႇထႃႇ၊ ႁဝ်းပဵၼ်ၵူၼ်းထမ်ႇမတႃႇ ႁဝ်းၵေႃႈလူဝ်ႇမေႃဢေႃႈ ၵႃႇထႃႇၼႃႇ။ သူၸဝ်ႈလူဝ်ႇမေႃၵူႈၵေႃႉ ၵႃႇထႃႇၼႃႇ၊ ၵႃႇထႃႇၵူႈမဵဝ်းၵူႈမဵဝ်း၊ ၵႃႇထႃႇပဝ်ႇၵိူဝ်ပၼ်ဝူဝ်းၵိၼ်ႁႂ်ႈငႄႈ၊ ၵႃႇထႃႇပဝ်ႇမိုဝ်း ၵႃႇယိပ်းမတ်ႉဝူဝ်းမတ်ႉၵႂၢႆးႁႂ်ႈငႄႈၵမ်းလဵဝ်ၼႃႇ၊ ၵႃႇထႃႇပဝ်ႇသႂ်ႇမိုဝ်း ၵႂႃႇ ၵႂႃႇတွႆႇလင်သၢဝ်ၼႃႇ သၢဝ်သမ်ႉပေႃးငႄႈလွမ်လွမ် ၵႂႃႇထႃႇပဝ်ႇမိုဝ်းႁႅဝ် ၵႂႃႇတူပ်းလင်ဝူဝ်း ဝူဝ်းငႄႈလွမ်လွမ် ၵႂႃႇထႃႇပဝ်ႇသႂ်ႇမိုဝ်းသေ ၵႂႃႇယိပ်းၸိူၵ်ႈဝူဝ်းၸိူၵ်ႈမႃႉ မႃႉၵေႃႈငႄႈ ဝူဝ်းၵေႃႈငႄႈ ၸိူင်ႉၼႆ လူဝ်ႇမေႃဝႆႉ ၵႃႇထႃႇၼႆႉ လူဝ်ႇမေႃၸပ်းသူပ်း ႁဝ်းပဵၼ်ၵူၼ်းယူႇၼႂ်းမိူင်းၵူၼ်းၼႆႉ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး လူဝ်ႇမေႃ ၵႃႇထႃႇၼႆႉၼႃႇ ၵႃႇထႃႇၼႆႉ လူဝ်ႇမေႃဝႆႉ ၸပ်းသူပ်းၸပ်းတူဝ် ပေႃးလူဝ်ႇၸႂ်ႉမႃး ႁႂ်ႈၸႂ်ႉလႆႈၵႃႈ ၵႃႇထႃႇမတ်ႉလွတ်ႈၶဝ် ၵႃႇထႃႇပဝ်ႇဝူဝ်းငႄႈ ၵႂၢႆးငႄႈ ၵူၼ်းငႄႈ မႃႉငႄႈ ၵႃႇထႃႇယူႇလီၵိၼ်ဝၢၼ် ၵႃႇထႃႇလွတ်ႈၽေး ၵႃႇထႃႇၵူႈမဵဝ်းမဵဝ်း လူဝ်ႇမေႃဝႆႉၶႃႈၼေႃႈ။ မိူဝ်ႈၼႆႉ ၶႃႈၵေႃႈ ဢုပ်ႇမႃးၼမ်ဢႃႈ။ ၶႃႈၸိုဝ်ႈဝႃႈ သြႃႇမိူင်းလီ ဢုပ်ႇတေႃႇပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈယူႇသၢင်ႈၸွမ်းၵၼ် ဢွၼ်ၵၼ်ပူၵ်းပွင် ႁႂ်ႈၽဝၸၢတ်ႈပၢၼ် ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးလွင်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ် မီးႁူလႅင်းတႃလႅင်း ၺၢၼ်ႇလႅင်း ပိင်ႇၺႃႇလႅင်း ပွင်ႇၸႅင်ႈလႅင်းၸႂ် ႁင်းၽႂ်ႁင်းမၼ်း မီးႁူတိပ်ႉတႃတိပ်ႉ ႁူလႅင်းတႃလႅင်း ၺၢၼ်ႇပိင်ႇၺႃႇ တိပ်ႉပၸၵ်ႉၶု တိပ်ႉပသေႃးတ ဢိတ်ႉထိ ဝိထ ဝိတႃႇၺၢၼ်ႇ တူဝ်ၵေႃႈ ၺၢၼ်ႇပိင်ႇၺႃႇၸႅင်ႈလႅင်း ၸႂ်ၵေႃႈ ၺၢၼ်ႇပိင်ႇၺႃႇၸႅင်ႈလႅင်း ႁူႁူၵေႃႈ ၺၢၼ်ႇပိင်ႇၺႃႇၸႅင်ႈလႅင်း မၢၵ်ႇတႃၵေႃႈ ၺၢၼ်ႇပိင်ႇၺႃႇၸႅင်ႈလႅင်း ၸႅင်ႈလႅင်းသၢႆထမ်းတြႃး မေႃႁၵ်ႉၵၼ် မေႃၽွမ်ႉၵၼ် သေၵမ်းၶႃႈ။ ၶႃႈသြႃႇၵူႈမိူင်းလီ ယူႇတီႈၼႆႈႁေ သူးတွင်း ဢွၵ်ႇလၢႆးၵၢၼ် ႁႂ်ႈပၼ်သူၸဝ်ႈ လႆႈထွမ်ႇလႆႈငိၼ်းၵေႃႈ ႁႂ်ႈသူၸဝ်ႈ လႆႈပိုၼ်ၽႄႈၼမ်ၼမ် ဢဝ်ၵႂႃႇပၼ်တႆးၵေႃႉထွမ်ႇၼမ်ၼမ် ပၼ်တႆးၵေႃႉယိၼ်းၼမ်ၼမ် ႁဝ်းႁၵ်ႉၽႂ် ႁဝ်းၵေႃႈဢဝ်ပၼ်ၵေႃႉၼၼ်ႉၼႃႇ ႁဝ်းႁၵ်ႉၽႂ် ဢဝ်ပၼ်ၵေႃႉၼၼ်ႉ တႆးၵေႃႉၽႂ် တႆးၵေႃႉမၼ်း ပၼ်မီးတႆးၵေႃႉၵူႈၵေႃႉ တႆးၵေႃႉၼိုင်ႈၼမ်ၼိုင်ႈလီ တႆးၵေႃႉၼႆႉ ၼိုင်ႈၼမ်ၼိုင်ႈလီ ၵႂၢမ်းၶႄႇၼႆႉ ပိူၼ်ႈဝႃႈ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ ၼႆဝႃႈ တွင်းဝႆႉလႃႈ ၵႂၢမ်းၶႄႇၼႆႉ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းဝိၼ်လႆႈ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မၼ်းၶိုၼ်ႈယႂ်ႇလႆႈၼႃႇ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ ၼႆဝႃႈ ၵႂၢမ်းၶႄႇၼႆႉ ပိူၼ်ႈဝႃႈၼၼ်ၼႃႇ ၵႂၢမ်းတႆးၼႆႉ ၸဝ်ႈၽႃႉလၢႆးၶႃႈ သွၼ်ဝႃႈ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ ၼႆဝႃႈ ၼႆႉပဵၼ်ၵႂၢမ်းၸဝ်ႈၽႃႉလၢႆးၶႃႈၼႆႉ ၸဝ်ႈၽႃႉၸဝ်ႈၼုမ်ႇႁဝ်းၼႆႉလႄႈ မၼ်းလၢတ်ႈတႃႇသေႇၼႆႉ မၼ်းဝႃႈ ပေႃးၵႂႃႇသွၼ်ပိူၼ်ႈၵေႃႈ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ ၼႆ မၼ်းဝႃႈၸိူင်ႉၼၼ်ၼႃႇ။ ပူႇႁဵင်ၶႅင်ႇ ပူႇႁဵင်ၵၢင်ဢုၼ်ႇၼႆႉ ပေႃးမႃးၼႆ ႁေႃႈလေႃႉမႃး ႁေႃႈလေႃႉမႃး ဝူဝ်းၵေႃႈၵႅၼ်ႇၼႃႇ ၵူႈပွၵ်ႈၼႆႉ ဝူဝ်းၵၢင်ဢုၼ်ႇၼႆႉၵႅၼ်ႇၼႃႇ ဝူဝ်းၸၢပ်ႈ ၸဝ်ႈၽႃႉၵႆႉဝႃႈ ပေႃးပၼ်သၽေႃးတြႃး ၵူၼ်းသိုၵ်းၵေႃႈၵႆႉဝႃႈ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ မၼ်းဝႃႈၼၼ်ၼႃႇ ၼႂ်းၵႂၢမ်းတႆးၼႆႉ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ လေႃႉၼႆႉ ပေႃးဢမ်ႇမီးမၢၵ်ႇ မၼ်းၵိင်ႇလႆႈလူး မၼ်းၵႂႃႇလႆႈလူးၼႃႇ ၵေႃႈၸႂ်ႈၵေႃႈ ၵႂၢမ်းၸဝ်ႈၽႃႉတႆးၼႆႉၵေႃႈ တူၺ်းၵႂၢမ်းၶႄႇၼႆႉ ပိူၼ်ႈဝႃႈ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ ၼႃႇၶႃႈ။ ၼႆႉၶႃႈ ပိၼ်ႇဢဝ်ၵႂၢမ်းၶႄႇမႃးၼႃႇ။ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ။ ၵႆႇၼႆႉ ပေႃးမီးၶူၼ်ၵေႃႈ ဝိၼ်လႆႈၼႃႇ ၼႃႇ။ ပေႃးဢမ်ႇမီးၶူၼ်ၵေႃႈ ဝိၼ်လႆႈလူးၼႃႇ။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ ဢမ်ႇၶိုၼ်ႈယႂ်ႇလႆႈ။ လူဝ်ႇမီးတႆးၵေႃႉၼမ်ၼမ်။ တႆးၵေႃႉၼႆႉ လူဝ်ႇမီးၵူႈမဵဝ်း။ တႆးၵေႃႉၼႆႉ မၢင်ပွၵ်ႈ ႁဝ်းလႆႈပိုင်ႈၶဝ်ၼႃႇ။ တႆးၵေႃႉပူၵေႃႈ ႁဝ်းလူဝ်ႇမီးဢႃႈ၊ တႆးၵေႃႉပႃၵေႃႈ ႁဝ်းလူဝ်ႇမီးဢႃႈ။ ပေႃးတႆးၵေႃႉပူ ပဵၼ်ႁၢင်ႈၵၢင်ၶၢင်ႈ၊ တႆးၵေႃႉပႃ ပဵၼ်ႁၢင်ႈလမ်ၼမ်ႉၵႅင်ႇၼၼ်ႉၼႃႇ။ တႆးၵေႃႉလိင်းၵေႃႈ လူဝ်ႇမီးဢႃႈ၊ လူဝ်ႇၶိုၼ်ႈမႆႉ မၢင်ပွၵ်ႈ ဢဝ်မၢၵ်ႇမႆႉမႃးလဵင်ႉႁဝ်းလူး ၼႃႇ။ တႆးၵေႃႉၼႆႉ လူဝ်ႇမီးၵူႈမဵဝ်းဢႃႈ။ မီးဝႆႉ မီးဝႆႉၼမ်ၼမ်။ တႆးၵေႃႉၼႆႉ ၼိုင်ႈၼမ်ၼိုင်ႈလီ ၼႃႇ။ မႂ်ႇသုင်ၶႃႈ။ ၵမ်းၼႆႉၵွၼ်ႇၼႃႇ ႁူပ်ႉၵၼ်ထႅင်ႈ မိူဝ်ႈပေႃးၶၢတ်ႈတူဝ်တၼ်းထႅင်ႈၼေႃႈ။ ၵေႃႈယွၼ်းသူးႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈပဵၼ်သထေးလူင် ၵိၼ်သဵင်ႈ လူမ်ႇသဵင်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပႃး ပျေႉၸုင်ႇတဵမ်ထူၼ်ႈ ၵူႈၵေႃႉၵူႈၵူၼ်း။ ဢႃႇယု ဢသၢၵ်ႈႁႂ်ႈယိုၼ်းယၢဝ်း၊ ဝၼ်ႇၼ ႁႂ်ႈႁၢင်ႈလီ ဢႃႇယု ဝၼ်ႇၼ သုၶ ႁႂ်ႈၵတ်းယဵၼ်ၶျၢမ်းသႃႇ ဢႃႇယု ဝၼ်ႇၼ သုၶ၊ ပလ ႁႂ်ႈမီးဢဵၼ်မီးႁႅင်း ဢႃႇယု ဝၼ်ႇၼ သုၶ၊ ပတိၽႃႇၼ ႁႂ်ႈမီးၺၢၼ်ႇပိင်ႇၺႃႇ ၼႃႇ ပွင်ႇၸႅင်ႈလႅင်းၸႂ် ၺၢၼ်ႇလီ ပိင်ႇၺႃႇလီ ၺၢၼ်ႇပိင်ႇၺႃႇတဵမ်ထူၼ်ႈ ပိင်ႇၺႃႇ ဢထႃႇရသ 18 ပိူင် မေႃၵူႈမဵဝ်း ႁူႉၵူႈမဵဝ်း လႅတ်းၵူႈမဵဝ်း ၼႃႇ မေႃၵူႈမဵဝ်း ႁူႉၵူႈမဵဝ်း ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းၵီးငႃးပႃး ဢၵျူဝ်းၵီး ဢၵျူဝ်းလူင်ႁႃႈပႃး ပျေႉၸုင်ႇတဵမ်ထူၼ်ႈသေၵမ်းၼႆၼေႃႈ။ တဵမ်ထူၼ်ႈၵၼ်ၵူႈၵေႃႉၶႃႈၼေႃႈ။ သႃႇထုၶႃႈ သႃႇထု သႃႇထု။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။